သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးႁွတ်ႈဢႃႇယု 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 22 လိူၼ်သႅပ်ႇထႅမ်ႇပႃႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈသၢမ် ၶၢဝ်းယၢမ်း 1 မူင်း တေႃႇထိုင် 3 မူင်း ၵႅၼ်ႇႁဝ်းႁႃး တေလႆႈလူင်းႁိူဝ်းလမ်းလဵဝ်ၵၼ် တႃႇတေၽၢႆးၵႂႃႇၸူးတၢင်းၵုၼ်တၢင်းပုၼ်ႉၼၼ်ႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၼင်ႈ လပ်းတႃၵႂႃႇယဝ်ႉၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉ ႁဝ်းလူဝ်ႇသိုပ်ႇၵႂႃႇၸွမ်းၵၼ်။ ယႃႇပေႁႂ်ႈဢထိထၢၼ်ႇၶွင်ႁဝ်းလူႉ။ ဢွၼ်တၢင်း ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်းၼႆႉ ပေႃးယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးႁဝ်းယွၼ်ႇယၢၼ်းပူၼ်ႉၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်းၼႃႇ မၼ်းႁဵတ်းႁႂ်ႈႁဝ်းငဝ်လပ်းဢႃႈ။ ပေႃးမၼ်းၶဵင်ႈပူၼ်ႉတီႈၼႆႁႃႉ ၶႂ်ႈၵၼ်ႈၶႂ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးမၼ်းယၢၼ်းၼႃႇ ၵေႃႈမၼ်းပဵၼ်သမႃႇထိဢွၼ်ႁူဝ်၊ ပေႃးမၼ်းၶဵင်ႈပူၼ်ႉၼႆၵေႃႈ သမ်ႉပဵၼ်သတိဢွၼ်ႁူဝ်ၼႃႇ။ မိူၼ်ၼင်ႇမၢၵ်ႇလေႃႉ ၵိင်ႈၸွမ်းၵူၼ်ႈဝူဝ်းၼႃႇ ၵေႃႈသတိၼမ်ၼႃႇၵေႃႈဢမ်ႇလႆႈ။ ပေႃးသမႃႇထိႁႅင်းၼႃႇၼႆၵေႃႈ မိူၼ်ၼင်ႇဝူဝ်းၼႃႇ။ ႁွင်ႉဝႃႈ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ ႁွင်ႉဝႃႈ မၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင် မိူၼ်ၼင်ႇၵူၼ်းႁေႃႈမၼ်း။ ၵွပ်ႈပိူဝ်ႈၼၼ်ၼႆ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ၼႆႉဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈလူႉ၊ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆ ဢမ်ႇၸႂ်ႈ။ ၶိုဝ်းႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်ၸိူဝ်ႉၸႂ်ႈ၊ ၺၢၼ်ႇပိင်ႇၺႃႇ တၢင်းဝူၼ်ႉၸိူဝ်ႉၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၵေႃႈဝႅပ်ႇ။ ႁဝ်းဢမ်ႇၸွင်ႇၵႂႃႇၸီႉသင်ႇမၼ်းလႆႈၼႆႉ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈၵေႃႈ ႁူႉဝႃႈမၼ်းတိုၼ်းတေတၢႆ၊ ပေႃးတၢႆၵေႃႈ ႁူႉဝႃႈတေၵိူတ်ႇ။ ၵွပ်ႈပိူဝ်ႈၼၼ်ၼႆ တီႈဢၼ်ႁဝ်းလႆႈၵိူတ်ႇမႃးပဵၼ်ၵူၼ်းၼႆႉ ၵွပ်ႈပိူဝ်ႈႁဝ်းလိူၵ်ႈၵိူတ်ႇလႆႈ။ ၵူၼ်းႁဝ်းၼႆႉ ပေႃးမၼ်းလိူၵ်ႈၵိူတ်ႇလႆႈၼႆၵေႃႈ ၵေႃႉလႂ်ၵေႃႈ ၶႂ်ႈၵႂႃႇၵိူတ်ႇ တီႈဢၼ်လီဢၼ်ၶႅမ်ႉ။ ၵွပ်ႈပိူဝ်ႈမၼ်းလိူၵ်ႈၵိူတ်ႇလႆႈ ၵွပ်ႈပိူဝ်ႈဢၵျွင်းမၼ်း လင်ၵၢမ်ႇတီႈဢၼ်ႁဝ်းႁဵတ်းဝႆႉ ၸိူင်ႉႁိုဝ်ၵေႃႈ ႁဝ်းၵေႃႈတေလႆႈ ႁဝ်းယၢမ်ႈႁဵတ်း ၵၢမ်ႇၸႃႉ ၵၢမ်ႇလီမႃးတၢင်းလင်ၼၼ်ႉၼႆၵေႃႈ မႃးၽဝၸၢတ်ႈၼႆႉၼႆၵေႃႈ ပေႃးႁဝ်းလႆႈႁဵတ်းၵၢမ်ႇၸႃႉၼႆၵေႃႈ ႁဝ်းၵေႃႈလႆႈၶၢမ်ႇ၊ ပေႃးလႆႈႁဵတ်းတၢင်းလီၼႆၵေႃႈ ႁဝ်းၵေႃႈလႆႈၸၢင်ႈ။ ၵွပ်ႈပိူဝ်ႈဢၵျွင်းမၼ်းလင် တၢင်းလင်ႁဝ်းလႆႈႁဵတ်းဝႆႉ ႁဝ်းဢမ်ႇလိူၵ်ႈၵိူတ်ႇလႆႈ။ တၢင်းၼႆႉ တၢၼ်ႇႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈ၊ ႁဝ်းၶႂ်ႈပဵၼ်သင်ၼႆႉ မၼ်းမီးသဵၼ်ႈတၢင်းႁႂ်ႈလိူၵ်ႈႁႃႈသဵၼ်ႈ။ သဵၼ်ႈတၢင်းဢပႄႇသီႇၽုမ်ႇမိ၊ သဵၼ်ႈတၢင်းတႃႇတေၶိုၼ်းၵိူတ်ႇပဵၼ်ၵူၼ်း၊ သဵၼ်ႈတၢင်းတႃႇတေၶိုၼ်းၵိူတ်ႇပဵၼ်ၽီ၊ သဵၼ်ႈတၢင်းတႃႇတေၶိုၼ်းၵိူတ်ႇပဵၼ်ရူႇပ ဢရူႇပ၊ သဵၼ်ႈတၢင်းတႃႇတေၵႂႃႇၼိပ်ႉပၢၼ်ႇ မီးယူႇႁႃႈသဵၼ်ႈ။ သဵၼ်ႈတၢင်းဢၼ်တေၵႂႃႇတၢင်းတႂ်ႈၼႆႉ ႁွင်ႉဝႃႈပဵၼ်သဵၼ်ႈတၢင်းဢပႄႇသီႇၽုမ်ႇမိ၊ သတ်းတိရိတ်ႉသၢၼ်ႇ ပိတ်ႉတ သုရၵၢႆႇ ၼႃးရၢႆး။ ၵွပ်ႈပိူဝ်ႈၼၼ်ၼႆႉ မၼ်းႁၼ်လႆႈယူႇႁႃႉၼႆ ပေႃးႁဝ်းမႃးၼင်ႈၼႆ ႁၼ်ၵမ်းလဵဝ်။ ပေႃးႁဝ်းမႃးၼင်ႈၸဵပ်းၸႂ် ပဵၼ်တေႃးသ ၸႂ်လမ်ၸႂ်ၵမ်ႇ မၢင်ၵေႃႉတေမႃးၼင်ႈတြႃးၵေႃႈ ဢမ်ႇပႆႇယၢမ်ႈမႃးတိူဝ်ႉၼၼ်ႉၼေႃႈ။ ပေႃးယၢမ်ႈမႃးတႄႉၵေႃႈႁူႉယူႇ။ မၢင်ပွၵ်ႈဢၼ်ႁဝ်းယၢမ်ႈမႃး ႁဝ်းၶႂ်ႈၵၢၼ်ႉပဵၼ်ၵမ်းပဵၼ်ၵမ်း ၶႂ်ႈၸႂ်လမ်ပဵၼ်ၵမ်းပဵၼ်ၵမ်းၼႆၵေႃႈ ၸၢင်ႈမီးၼႃႇ။ ပေႃးဝႃႈမၼ်းမီးၸႂ်တေႃးသ ၸႂ်ဢမ်ႇလီ ဢလူဝ်း ၸဵပ်းတႄႉၸဵပ်းၼႃႇ တေႁၢႆတႄႉဝႃႈၼႆ ပူၼ်ႉမႃးပေႃးပဵၼ်လၢႆဝၼ်းယဝ်ႉလႃႇၼႆ 2 ဝၼ်း 3 ဝၼ်း ၵေႃႈဢူတ်းဢဝ်ယိူၼ်ႉဢဝ် ပေႃးမၼ်းမၢၼ်ႇယဝ်ႉၵေႃႈ မၼ်းၵေႃႈၵႂႃႇငၢႆႈငၢႆႈဝႆႉၼင်ႇၵဝ်ႇ ႁဝ်းဢမ်ႇပႆႇယၢမ်ႈၼေႃႈ။ လႄႈၵေႃႈ ပိူဝ်ႈၵူၼ်းႁဝ်းၼႆႉ သမ်ႉလီဢၢမ်း လီဢၢမ်းၸိူင်ႉႁိုဝ်ၼႆ ဢၼ်ၸဵပ်း ပေႃးႁဝ်းၵူဝ်ၸဵပ်းၵေႃႈ ပွင်ႇဝႃႈႁဝ်းၵူဝ်တၢႆၼၼ်ႉၼႃႇ။ ဢၼ်တႃႇတေၵိူတ်ႇသမ်ႉဢမ်ႇၵူဝ် ၵူၼ်းႁဝ်းၼႆႉ ယူႇလႄႈ ပေႃးထိုင်ဝၼ်းၵိူတ်ႇမႃးၼႆႉ ႁဝ်းႁူမ်ႁူမ်ၸူမ်းၸူမ်း ႁဵတ်းပွႆးဝၼ်းၵိူတ်ႇ တီႈတႄႉဢၼ်ၵိူတ်ႇၼႆႉ လီၵူဝ် မၼ်းဢမ်ႇၸႂ်ႈဝၼ်းသွင်ဝၼ်းၼၼ်ႉၼေႃႈ။ ပဵၼ်ၶၢဝ်းယၢမ်း ၶႂ်ႈၸမ်ႁူဝ်ပီမၼ်းၼႃႇ။ ၵိူတ်ႇယူႇၼႂ်းတွင်ႉၼႆႉ မၼ်းတေတုၵ်ႉၶပေႃးၵႃႈႁိုဝ်လႃႇ။ မိူၼ်မႄႈဢွၵ်ႇႁဝ်းၶဝ် ၶႅၼ်းႁူႉလီၼႃႇ။ ဢၼ်ပဵၼ်ၽူႈယိင်း ဢၼ်ႁဝ်းယၢမ်ႈမီးလုၵ်ႈမီးလၢင်းၼၼ်ႉ ယႃႇပေဝႃႈ ၵူၼ်းယူႇတၢင်းၼႂ်းမၼ်းတိူဝ်ႉ ၵူၼ်းဢၼ်ဝႅၵ်ႇၵႂႃႇဝႅၵ်ႇမႃးၼႆႉ ပဵၼ်ပီလုမ်းလုမ်းၼႆႉ 9 လိူၼ် 10 လိူၼ်လုမ်းလုမ်းၼႆႉ မၼ်းတုၵ်ႉၶပေႃးၵႃႈႁိုဝ်လႃႇ။ တေၵိၼ်သင်ၵေႃႈ ဢမ်ႇၸၢင်ႈၵိၼ်လီလီ၊ ပေႃးၶႂ်ႈၵိၼ်ၵေႃႈ ဢမ်ႇလႆႈၵိၼ်ၵေႃႈ ပေႃးလိူဝ်ၸႂ်ၼႃႇလူး။ ႁဝ်းဝႃႈ လွင်ႈတၢင်းၸဵပ်းၼႆႉ ပေႃးႁဝ်းၵူဝ်ၸဵပ်းၵေႃႈ ပွင်ႇဝႃႈႁဝ်းၵူဝ်တၢႆ၊ ပေႃးႁဝ်းၵူဝ်တုၵ်ႉၶၵေႃႈ ပွင်ႇဝႃႈႁဝ်းၵူဝ်တၢႆ။ ၵူၺ်းၵႃႈ မၢင်ပွၵ်ႈ ႁဝ်းမႃးဝူၼ်ႉတူၺ်း ပေႃးႁဝ်းဢုပ်ႇၵၼ် ဢုပ်ႇလဵၼ်ႈ ဢုပ်ႇလေႃႇၵၼ်ၼႆ ထိုင်မိူင်းလႅင်းမိူဝ်ႈလႂ် ဢမ်ႇတၼ်းႁူႉ။ ပေႃးၵႂၢမ်းမၼ်းၶဝ်ႈၵၼ်ၼႆႉ ယင်းဢမ်ႇပဵၼ်သင်ၼင်ႇၵဝ်ႇ။ ဝႃႈႁဝ်းမႃးၼင်ႈတြႃး 2 ၸူဝ်ႈမူင်းၵူၺ်းၼႆႉ မၼ်းၶႂ်ႈလႃႇ ပေႃးႁဝ်းပႃးဢူၵ်းပႃးၸႂ် ပေႃးႁဝ်းဢမ်ႇပႃးဢူၵ်းပႃးၸႂ်လႄႈ ႁဝ်းသမ်ႉ ဢၼ်ႁဝ်းဢမ်ႇပႆႇယၢမ်ႈၼၼ်ႉၼႃႇၼေႃႈ။ ပေႃးမၼ်းၼင်ႈၼႆႉ ဢလူဝ်း ၸဵပ်းၵႂႃႇမူတ်းမူတ်း။ ၼင်ႈတြႃးၼႆႉ ၸဵပ်းပေႃးတၢၼ်ႇလႆႈတၢၼ်ႇလိူဝ်ၼႆႉ မၢင်ပွၵ်ႈၵေႃႈ ၸႂ်တေႃးသ ပေႃးၶႂ်ႈၵိူတ်ႇပဵၼ်ၵမ်းဢႃႈ။ ၽြႃးပေႃႇမႃးၼႆႉ ပေႃးၶႂ်ႈၶဵင် မီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉ တြႃးဝႃႈၼႆႉ ပိူၼ်ႈလႅၼ်ႁဝ်းၵေႃႈ ဢမ်ႇႁူႉဢႃႈ။ မိူင်းၼႃးလၢႆးဝႃႈ မိူင်းၼိပ်ႉပၢၼ်ႇဝႃႈ မိူင်းၽီမိူင်းသၢင် ဢၼ်ဝႃႈၼၼ်ႉ ပိူၼ်ႈလႅၼ်ႁဝ်းၵေႃႈယဝ်ႉၼႆႉ ႁဝ်းဢမ်ႇတေထၢင်ႇၸိူင်ႉၼႆ။ လွင်ႈတၢင်းထၢင်ႇၸိူင်ႉၼႆၼႆႉ မၼ်းပဵၼ်သင်လႃႇ၊ မၼ်းပဵၼ်မၼေႃးတုၸရိူၵ်ႈဝႃႈၼၼ်ႉ၊ မၼ်းပဵၼ်လွင်ႈဝူၼ်ႉလီဝႃႈ။ လွင်ႈထၢင်ႇၸိူင်ႉၼၼ်ၼၼ်ႉ ပိူၼ်ႈႁွင်ႉဝႃႈ မိတ်ႉသႃႇတိတ်ႉထိၼႆႉ၊ တၢင်းထၢင်ႇႁဝ်းၽိတ်း တၢင်းယုမ်ႇႁဝ်းၽိတ်းဝႃႈ။ ယုမ်ႇၽိတ်းထၢင်ႇၽိတ်းၸိူင်ႉႁိုဝ်ၼႆ ႁဝ်းယုမ်ႇဝႃႈ ပေႃးမၢင်ပွၵ်ႈ ပေႃးမၼ်းတုမ်ႉတိူဝ်ႉမႃးၼႆ ဢမ်ႇမီးတႄႉယဝ်ႉၼႆ။ ၼိပ်ႉပၢၼ်ႇဝႃႈၼၼ်ႉ ၼႃႈလူၵ်ႈၼႃႈလၢႆးဝႃႈၼၼ်ႉ ပိူၼ်ႈလႅၼ်ႁဝ်းဝႆႉၵႂႃႇၼႆ။ ပေႃးတေႁဵတ်း ပေႃးတေၵႂႃႇၼိပ်ႉပၢၼ်ႇၼႆႉ မၼ်းယၢပ်ႇပေႃးတၢၼ်ႇၼႆႉတႄႉၵေႃႈ ဢမ်ႇပႆႇၶႂ်ႈမိူဝ်းတိူဝ်ႉ၊ တေၶႂ်ႈဝႃႈၸိူင်ႉၼႆၵေႃႈ တေဝႃႈဢဝ်၊ မၢင်ပွၵ်ႈ ပေႃးမၼ်းၶႆႈၸႂ်လမ်မႃးတႄႉၵေႃႈ ၵူၼ်းႁဝ်းတႄႉ မၼ်းဢမ်ႇမိူၼ်ၵၼ်ၼႃႇၼေႃႈ။ ၵူၺ်းၵႃႈ မိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းတႄႉၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းယၢမ်ႈမႃးၼႆၵေႃႈ ၵေႃႈၼႆ ပေႃးႁဝ်းမႃးထတ်းတူၺ်းၸႂ်ႁဝ်းၼႆႉ မၼ်းတိုၼ်းႁၼ်ၼႃႈလၢႆးလိပ်းၵမ်းလဵဝ်ၼႃႇ။ ပေႃးမိူဝ်ႈၸႂ်ႁဝ်းပဵၼ်တေႃးသမႃးၼႆႉ မၼ်းလပ်း ပဵၼ်လုၵ်ႉပဵၼ်ၾႆးသဵင်ႈသဵင်ႈ မၼ်းတိုၼ်းဢမ်ႇၵူဝ်ၽႂ်ၵမ်းလဵဝ်။ ပိူၼ်ႈႁွင်ႉဝႃႈ ၵဝ်ဢမ်ႇၵူဝ်ၽႂ် ဝႃႈၼၼ်ၼႃႇ။ ယႃႇပေဝႃႈ တၢင်ႇပိူၼ်ႈတၢင်ႇၵေႃႉတႄႉလႃႈ၊ ၽြႃးပဵၼ်ၸဝ်ႈၵေႃႈ မၼ်းတေဢမ်ႇၵူဝ်ၼင်ႇၵဝ်ႇ။ ပေႃးမႃးယူႇသိုဝ်ႈၼႃႈမၼ်းၵေႃႈ မၼ်းတေဢမ်ႇၵူဝ်ၼင်ႇၵဝ်ႇ။ ယူႇလၢႆလႄႈ ပေႃးၸႂ်တေႃးသမၼ်းပေႃႇမႃးၼႆႉ ဢၼ်ၼၼ်ႉ မၼ်းတေၵႂႃႇတၢင်းလႂ်ၼႆႉ မၼ်းတေၸၼ်လူင်းႁႃႈပီႇသိပ်းၵုမ်ႇမီး။ မၼ်း ၸႂ်ႁဝ်းၼႆႉၵေႃႈ ယူႇၼႃႈလၢႆးပုၼ်ႉၵမ်းလဵဝ်ဢႃႈၼၼ်ႉ။ ပေႃးၸႂ်ၵိူတ်ႇတေႃးသၼႆႉ မၼ်းႁၼ်လႆႈလီလီၵမ်းလဵဝ်။ ၵေႃႈၼႆ မၢင်ပွၵ်ႈ ႁၢမ်ႈၸႂ်ၵိူတ်ႇပဵၼ်လေႃးၽမႃး ဢလူဝ်း မၼ်းၼင်ႇၸဵပ်းၸဵပ်းၵူၼ်ႈၵူၼ်ႈ ၶိုၼ်ႈၶိုၼ်ႈ ဝၼ်းၼိုင်ႈပဵၼ်သၢမ်ပွၵ်ႈသီႇပွၵ်ႈ။ ၵၢၼ်ႁဝ်းၵေႃႈ ပေႃးႁၢမ်းဢႃႈ၊ ၵၢၼ်သူၼ် ၵၢၼ်ႁႆႈ ၵၢၼ်ၼႃး ၵၢၼ်ၵႃႉ ၵၢၼ်ၶၢႆ ၵၢၼ်ႁေႃ ၵၢၼ်ႁိူၼ်း တႃႇယူႇႁိူၼ်းၼႆႉလႄႈ ႁဝ်းႁဵတ်းဢဝ် ယင်းတေလႆႈၵၢၼ်ၼမ် ယင်းတေလႆႈငိုၼ်းၼမ်။ ဢၼ်ၼႆႉ မၼ်းၼင်ႇၼႆၵေႃႈ ၸဵပ်း ၸဵပ်းၼႆႉ မၼ်းတေႁၢႆတႄႉႁႃႉ ၸဵပ်းဢၼ်ဝႃႈၼႆႉ။ တႃႇၵဝ်ယူႇႁိူၼ်း တႃႇၵဝ်ယူႇႁဵတ်းၵၢၼ်ၼႆႉ ဝၼ်းၼိုင်ႈၼႆႉ ငိုၼ်းပေႃးတေၶဝ်ႈၵႃႈႁိုဝ်ယဝ်ႉ၊ ပၢႆးမၢၵ်ႈမီးၼႆႉ ပေႃးတေတဵမ်ၵႃႈႁိုဝ်ယဝ်ႉ။ ဢၼ်ၼႆႉ ပေႃးမၼ်းပေႃႇမႃးၸိူင်ႉၼၼ်ၼႆႉ ၼႆႉႁွင်ႉဝႃႈ ၸႂ်လေႃးၽ။ ၸႂ်လေႃးၽၼႆႉ မၼ်းလီႁႃႉ ဢမ်ႇလီၼႆႉ မၼ်းပဵၼ်ၸႂ်ပဵၵ်ႉတႃႇ ၸႂ်တိတ်းၸပ်းပႅၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈၸႂ်လေႃးၽ ၸႂ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ၵွပ်ႈပိူဝ်ႈသေလၢႆ လွင်ႈၶိင်ႇၶႃႈၶၢဝ်းယၢမ်းပူၼ်ႉၵႂႃႇဝၼ်းၼိုင်ႈၵေႃႈ သေလၢႆၵႂႃႇဝၼ်းၼိုင်ႈၼၼ်ႉၼႃႇ။ ဢၼ်ၼၼ်ႉၼႃႇ မၼ်းထတ်းလႆႈၵမ်းလဵဝ်ဝႃႈ မိူဝ်ႈႁဝ်းမႃးၼင်ႈၼၼ်ႉ ၸႂ်ႁဝ်းပဵၼ်ႁိုဝ်မီးႁိုဝ်ၼႆႉ ၼႃႈလၢႆး ပိူၼ်ႈႁွင်ႉဝႃႈ ၼႃႈလၢႆးမီးၼႂ်းၸႂ်ဢၼ်ဝႃႈ။ ပေႃးၵိူတ်ႇလူၺ်ႈလွင်ႈတေႃးသၼႆႉၵေႃႈ ယူႇၵူၼ်ႈမေႃႈၼႃႈလၢႆးပုၼ်ႉၼႃႇ မၼ်းႁွၼ်ႉမၼ်းမႆႈၵႂႃႇ။ ပေႃးၵိူတ်ႇလူၺ်ႈလွင်ႈၸႂ်လေႃးၽ ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼႆႉၵေႃႈ ၸႂ်ပဵၵ်ႉတႃႇၼၼ်ႉၼႃႇ။ ပေႃးၵိူတ်ႇလွင်ႈၸႂ်မေႃးႁ ဢမ်ႇႁူႉဢႃႈ လပ်းသိင်ႇၽိတ်းမူတ်းဢႃႈ။ ပေႃးမၼ်းၸဵပ်းမႃးၼႆႉ ဝၵ်ႉတၢဝ်းႁၢၼ်လႂ်ၵေႃႈဢမ်ႇလႆႈ။ ပေႃႈၵေႃႈဢမ်ႇၸွႆႈလႆႈ မႄႈၵေႃႈဢမ်ႇၸွႆႈလႆႈ ပီႈၼွင်ႉၵေႃႈဢမ်ႇၸွႆႈလႆႈ ၽြႃးၵေႃႈဢမ်ႇၸွႆႈလႆႈ မိူၼ်ၼင်ႇလပ်းသိင်ႇၽိတ်းမူတ်းမူတ်းဢႃႈ။ တေၵႂႃႇတၢင်းလႂ် တေဝၵ်ႉႁႃတၢဝ်းဢၼ်လႂ်ၵေႃႈ ပေႃးဢမ်ႇၸၢင်ႈ ႁႃတီႈ ယိုတ်းယပ်းၵပ်းမၼ်ႈလႆႈၼၼ်ႉၼႃႇ။ မၼ်းမိူၼ်ၼင်ႇလိင်းၼၼ်ႉၼႃႇ လႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ဢမ်ႇၸၢင်ႈၵႂႃႇၵိုတ်းၼိုင်ႈတီႈလႂ်လႆႈ။ ပေႃးမၼ်းၸဵပ်း ပေႃးမၼ်းတႅင်းမႃးၼႆႉ ပေႃးပဵၼ်ၸႂ်တီႈၼၼ်ႈမႃးၼႆႉ ၺၢၼ်ႇပိင်ႇၺႃႇဢၼ်ႁဝ်း ႁၢင်ႈႁၢင်ႈၽွမ်ႉလီလီဢႃႈ ပေႃးမၼ်းမႃးၼႆႉၵေႃႈ တေဝူၼ်ႉပၼ်မၼ်းလီလီလူးၼႆႉ ႁဝ်းပေႃးဝူၺ်ႇၽၢၼ်ႇဝႆႉမၼ်းတင်း။ ၵူၺ်းၵႃႈ ပေႃးမၼ်းမႃးတႄႉယဝ်ႉၼႆတႄႉ လိုမ်းပႅတ်ႈမူတ်းမူတ်းဢၼ်ၼၼ်ႉ ၺၢၼ်ႇပိင်ႇၺႃႇၼႆႉ ႁွင်ႉဝႃႈပဵၼ်မေႃးႁၼၼ်ႉၼႃႇၼေႃႈ။ ပေႃးပဵၼ်ၸႂ်ၸိူင်ႉၼၼ်မႃးၼႆႉ ၼၼ်ႉမၼ်းပဵၼ်ၸႂ်ႁဝ်းၼႃႇ ပဵၼ်ၸႂ်သတ်းတိရိတ်ႉသၢၼ်ႇၼေႃႈ။ ၼၼ်ႉၼႃႇ မၼ်းႁၼ်ၵမ်းလဵဝ်ဢႃႈ မၼ်းလူဝ်ႇပႂ်ႉၸၢတ်ႈၼႃႈ။ ပေႃးတေႁႂ်ႈမၼ်းတႅၵ်ႈတူၺ်းၸၢတ်ႈၼႆႉၼႆၵေႃႈ မၼ်းတိုၼ်းႁၼ် မၢၼ်ႇမၢၼ်ႇလုမ်းလုမ်းၵမ်းလဵဝ်။ ၵေႃႈၼႂ်းၸႂ်မႃႇၼၼႆႉ မၼ်းပေႃႇမႃးၸိူင်ႉႁိုဝ်ၼႆ ဢလူဝ်း ၵၢၼ်တၢင်းလီၼႆႉၵေႃႈ ၵဝ်ၵေႃႈႁဵတ်းမႃးၸႂ်ႈဢႃႈ၊ လူႇၵေႃႈ ၵဝ်လႆႈလူႇမႃး၊ တၢၼ်းၵေႃႈ ၵဝ်လႆႈတၢၼ်းမႃး၊ သိၼ်ၵေႃႈ ဢမ်ႇၼွႆႉၵေႃႈၵႄႇ ၵဝ်ၵေႃႈလႆႈၵမ်မႃးယူႇၼင်ႇၵဝ်ႇ။ မၢင်ပွၵ်ႈ ပိူၼ်ႈၶဝ်ႈဝႃႇလႄႈသင် ပိူၼ်ႈပိုတ်ႇပၢင်တြႃး ၸိူဝ်းၼႆႉၵေႃႈ ၵဝ်ၵေႃႈယၢမ်ႈပႆႇႁဵတ်းၵႂႃႇၶဝ်ႈမႃးယူႇ။ ပဵၼ်ႁိုဝ်ၵေႃႈ တေလႆႈယူႇၵႂႃႇ မၢၵ်ႈတြႃး ၽူဝ်ႇတြႃးတႄႉၵေႃႈ တူၺ်းတႄႉ ၵဝ်တေလႆႈမွၵ်ႈၶၼ်ၼႆႉၵူၺ်းယဝ်ႉၼႆ။ ၵွပ်ႈပိူဝ်ႈပႃႇရမီႇ ၵုသူဝ်ႇၵဝ်ဢမ်ႇမီး၊ ပေႃးမၼ်းမီးၵေႃႈ မၼ်းတေလႆႈဝၼ်းၼိုင်ႈၵႂႃႇၼႆ။ သမ်ႉယွၼ်ႇယၢၼ်းတၢင်းၶတ်းၸႂ် သမ်ႉထၢင်ႇလဵၵ်ႉၸဝ်ႈၵဝ်ႇလႄႈ တႃႇတေၶိုၼ်းသိုပ်ႇႁဵတ်းၵႂႃႇတၢင်းၼႃႈ သမ်ႉဢမ်ႇၶႂ်ႈႁဵတ်းဢဝ်ၼႃႇ။ ပေႃးပဵၼ်ၼၼ်မႃးၼႆႉ ပိူၼ်ႈႁွင်ႉဝႃႈ ပဵၼ်ၸႂ်မႃႇၼဝႃႈ။ ပေႃးပဵၼ်ၼၼ်ၼႆႉ မၼ်းသုၼ်သၢၼ်ၵၼ်ၼေႃႈလူး။ သုၼ်သၢၼ်လေႃးလႄးၵၼ်ၼေႃႈၼႃႇ။ သုၼ်သၢၼ်လေႃးလႄးၵၼ်ၸိူင်ႉႁိုဝ်ၼႆ မၢင်ပွၵ်ႈ ၵၢၼ်ၵုသူဝ်ႇႁဝ်းၵေႃႈႁဵတ်း ၵၢၼ်ဢၵုသူဝ်ႇႁဝ်းၵေႃႈႁဵတ်း။ ၵွပ်ႈပိူဝ်ႈၵၢၼ်ပၢႆးမၢၵ်ႈမီးလီပဵၼ် ၵၢၼ်ႁဵတ်းၵၢၼ်ႁႃႁဝ်းၼႆႉ မၢင်ပွၵ်ႈၼႆႉ မၼ်းပႃးၸွမ်းဢၵုသူဝ်ႇၼၼ်ႉၼႃႇ။ မဵဝ်းႁဝ်းႁဵတ်းတၢင်းၵႃႉတၢင်းၶၢႆၼႆႉ ႁဵတ်းပၢႆးမၢၵ်ႈမီးလီပဵၼ်ၼႆႉ ပေႃးႁဝ်းဢမ်ႇပႅတ်ႉၵေႃႈ ႁဝ်းဢမ်ႇလႆႈၼႃႇၼေႃႈ။ ၼမ်ၵေႃႈၵႄႇ ႁဝ်းလႆႈပႅတ်ႉဢႃႈ။ လွင်ႈၶႃႈဢသၢၵ်ႈသၢႆၸႂ်ပိူၼ်ႈတၢႆ ႁဝ်းဢမ်ႇၶႃႈ ႁဝ်းဢမ်ႇႁႅမ်ၼႆ ႁဝ်းသမ်ႉသင်ႇပိူၼ်ႈၵေႃႈ ၽိတ်းၼင်ႇၵဝ်ႇ ဢၼ်ၼၼ်ႉ ပႃႇၼႃႇတိပႃႇတႃႇၼၼ်ႉ။ ႁဝ်းၶႂ်ႈယၢၵ်ႇ ဢၼ်သူတ်ႇသူတ်ႇမၼ်းၼႃႇ၊ ဢၼ်ဝႆႉႁိုင်ၼႆႉ ႁဝ်းဢမ်ႇၵိၼ်ၼႆ ႁဝ်းၵႂႃႇသင်ႇၸိူင်ႉၼၼ်ၵေႃႈ ပေႃးၽိတ်းယဝ်ႉၼႃႇ။ ႁဝ်းၵိၼ်ၼိူဝ်ႉၵႆႇ ၵိၼ်ၼိူဝ်ႉပႃၼႆၸိူင်ႉၼႆ ႁဝ်းၵႂႃႇသင်ႇ ႁဝ်းဢမ်ႇႁႅမ်သေတႃႉၼႆၵေႃႈ ပိူၼ်ႈသမ်ႉဢဝ်ဢၼ်တူဝ်ပဵၼ်ပဵၼ်မႃးႁဵတ်းပၼ်ႁဝ်းလူး၊ ၵေႃႈၽိတ်းယူႇၼင်ႇၵဝ်ႇဢႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၵၢၼ်ႁဝ်းယူႇတင်းႁေႃတင်းႁိူၼ်း ၵၢၼ်ႁဝ်းႁဵတ်းပၢႆးမၢၵ်ႈမီးလီပဵၼ်ၼႆႉ မၼ်းသုၼ်သၢၼ်လေႃးလႄးၵၼ်။ ၵုသူဝ်ႇႁဝ်းၵေႃႈလႆႈႁဵတ်း ဢၵုသူဝ်ႇႁဝ်းၵေႃႈလႆႈႁဵတ်း။ မၢင်ပွၵ်ႈ ပေႃးႁဝ်းႁဵတ်းၵၢၼ်တြႃးမႃးၼႆႉ ပေႃးမၼ်းၸဵပ်းလိူဝ်ဢူၵ်းလိူဝ်ၸႂ်မႃးၼႆႉ ႁဝ်းသိုဝ်ႈၶႂ်ႈလႆႈတႄႉ ၶႂ်ႈလႆႈယူႇ၊ ၵူၺ်းၵႃႈ ပေႃးမၼ်းၸဵပ်းမႃးၼႆႉ မၼ်းဢမ်ႇၶႂ်ႈၶၢမ်ႇမႃး တေႁဵတ်းႁိုဝ်ၼႆ။ ၵေႃႈၼႆ ပေႃးဝူၼ်ႉၵႂႃႇလႃးလႃးၼႆႉ ဝူၼ်ႉၵႂႃႇတၢင်းလင် ၵုသူဝ်ႇတၢင်းလီၵေႃႈ လႆႈႁဵတ်းမႃးၽွင်ႈလူးၼႆ လၢင်ႉဝႃႈ ၵဝ်တေတူၵ်းတီႈၸႃႉၼင်ႇၵဝ်ႇယူႇၼႆ။ တြႃးတႄႉၵေႃႈ ဢၼ်ၸဵပ်းတႄႉၵေႃႈ ပဵၼ်လႆႈၵိုဝ်းၵေႃႈ တေႁဵတ်းၵႂႃႇၶႃႈၼၼ်ႉ၊ ယိူၼ်ႉလႆႈၵေႃႈ တေယိူၼ်ႉ ယိူၼ်ႉလႆႈၵေႃႈ တေဢမ်ႇယိူၼ်ႉၵႂႃႇၼႆ။ ပေႃးဝႃႈ သမ်ႉမီးလွင်ႈတၢင်းယွၼ်ႇယၢၼ်း တၢင်းၶတ်းၸႂ် ၸိူင်ႉၼၼ်ၼႆၼႆၸိုင် မၼ်းပဵၼ်ၸႂ်မႃႇၼဝႃႈ၊ မၼ်းသုၼ်သၢၼ်လေႃးလႄးၵၼ်ၵႂႃႇ။ ပေႃးၸႂ်မႃႇၼၼႆႉ မၼ်းတေၵႂႃႇပဵၼ်သင်ၼႆ မၼ်းပဵၼ်ၸႂ်ဢသုရၵၢႆ။ ဢသုရၵၢႆၼႆႉ မၢင်ပွၵ်ႈႁဵတ်းလီ မၢင်ပွၵ်ႈႁဵတ်းၸႃႉၼၼ်ႉၼႃႇ မၼ်းတေပိၼ်ႈၽွၼ်းပႅတ်ႈၵႂႃႇၼၼ်ႉ။ ပေႃးႁဝ်းယၢမ်ႈႁဵတ်းၵၢၼ်လီမိူဝ်ႈၶမ်ႈ ယဝ်ႉၵေႃႈ ၵၢၼ်ႁဵတ်းၵၢၼ်တုၸရိူၵ်ႈ မိူဝ်ႈၵၢင်ဝၼ်းၼႆႉ ပေႃးထိုင်ၵၢင်ဝၼ်းမႃးၼႆႉ ႁဝ်းသမ်ႉၵႂႃႇတူၵ်းၼႃးလၢႆးလႄႈသင် ၵႂႃႇပဵၼ်ပေႉတႃႇလႄႈသင်၊ ပေႃးၵၢင်ၶိုၼ်းမႃးၼႆႉ ႁဝ်းသမ်ႉၸၢင်ႈမႃးပဵၼ်ၼၢင်းၽီၶုၼ်ၽီလႄႈသင်ၸိူဝ်းၼႆႉ ယူႇၸွမ်းငဝ်ႈမႆႉငဝ်ႈတွၵ်ႇၸိူဝ်းၼႆႉ ပဵၼ်လုၵ်ႉၶတေႇဝတႃႇ ၸိူဝ်းၼႆႉၼၼ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ၸႂ်မႃႇၼဝႃႈ။ ပေႃးဝႃႈႁဝ်းမႃးၼင်ႈမႃးၼႆႉ ႁဝ်းႁၼ်ၵမ်းလဵဝ် ၸႂ်လူင်ၼႆႉ ၼမ်ၵေႃႈၵႄႇ။ ဢၼ်ၼႆႉ မၼ်းတေႁဵတ်းႁႂ်ႈႁဝ်းၵႂႃႇတၢင်းတႂ်ႈဝႃႈ။ မၼ်းတေၸၼ်လူင်းတၢင်းတႂ်ႈ ၵွပ်ႈပိူဝ်ႈဢၼ်ၸႂ် တႃႇတေတိုတ်ႉႁဝ်းယူႇတၢင်းတႂ်ႈ တႃႇတေတိုတ်ႉၸၼ်လူင်းႁဝ်းၼႆႉ မၼ်းငၢႆႈၼႃႇ မၼ်းဝႆးၼႃႇဝႃႈ။ မိူၼ်ႁဝ်းၶိုၼ်ႈလွႆဝႃႈ။ ဢၼ်တႃႇတေလူင်းလွႆၼႆႉဝႆးဝႃႈ တႃႇတေၶိုၼ်ႈၼႆႉ မၼ်းယၢပ်ႇသေတႃႉၼႆၵေႃႈ ပေႃးမၼ်းၵႂႃႇထိုင်ၸိၵ်းထိုင်ၸွမ် ထိုင်တီႈဢၼ်ၵိုတ်းလိုဝ်ႈသဝ်းၼႆၵေႃႈ မၼ်းၵေႃႈသၵ်းသႃႇၵႂႃႇ။ ၵူၺ်းၵႃႈ မိူဝ်ႈႁဝ်းယင်းတိုၵ်ႉသိုပ်ႇၶၢဝ်းတၢင်းယူႇၼၼ်ႉၼႆႉ မိူၼ်ႁဝ်းဝႃႈ ႁဝ်းတေၶိုၼ်ႈလွႆၵႂႃႇသိုဝ်ႈသိုဝ်ႈ ပေႃးႁဝ်းတေၵႂႃႇၵူင်ႉၼႆႉ မၼ်းၼၢၼ်းထိုင် ပေႃးၵႂႃႇသိုဝ်ႈသိုဝ်ႈၵမ်းလဵဝ် မၼ်းၵေႃႈၸဵဝ်းထိုင်ၼၼ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းမႃးဢွၼ်ၵၼ်ႁဵတ်းၵၢၼ်တြႃးၼႆႉၵေႃႈ ၵွပ်ႈပိူဝ်ႈၶႂ်ႈႁႂ်ႈၵႂႃႇသိုဝ်ႈသိုဝ်ႈ ယႃႇပေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းယဝ်ႉၼႆႉ ၵွပ်ႈပိူဝ်ႈဢသၢၵ်ႈႁဝ်းၵေႃႈ ၼမ်ၵၼ်မႃးၵူႈၵေႃႉ။ မၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇ ဢၼ်ႁဝ်းထုၵ်ႇလီႁိမ်ႁဵတ်းဢဝ်တြႃး။ ပေႃးႁတ်းတႄႉတႄႉၵေႃႈ မၼ်းတေႁွတ်ႈတေထိုင် တေပွင်ႇတေၸႅင်ႈလႅင်းမႃးၼင်ႇၵဝ်ႇ။ ၵူၺ်းၵႃႈ ပိူင်လူင်မၼ်းတႄႉၼႆၵေႃႈ ယႃႇပေႁႂ်ႈဢထိထၢၼ်ႇၶွင်ႁဝ်းၼၼ်ႉ ႁႂ်ႈမၼ်းလူႉ။ ဢၼ်ၼၼ်ႉ ႁဝ်းဝႃႈ ၵပ်းၵၢႆႇသဵၼ်ႈတၢင်း ပေႃးမၼ်းပဵၼ်ၸႂ်လေႃးၽ တေႃးသ မေႃးႁ မႃႇၼ မႃးၼႆႉ ၸႂ်တူဝ်ၼၼ်ႉၼႆႉ မၼ်းႁဵတ်းႁႂ်ႈႁဝ်းၵႂႃႇဢပႄႇသီႇၽုမ်ႇမိ။ ပေႃးမၼ်းၵႆႉပဵၼ် ၵႆႉမီးယူႇတိၵ်းတိၵ်းၼႆႉ ပေႃးမိူဝ်ႈႁဝ်းပဵၼ် တုၵ်ႉၶဝေႇတၼႃႇ ထိုင်တူဝ်ထိုင်ၸႂ်မႃးၼႆႉ ၸႂ်ဢၼ်ၸိူဝ်းၼႆႉ ပေႃးမၼ်းဢၼ်လႂ်မၼ်းၼမ်ၵေႃႈ မၼ်းတေၽုတ်းမႃး။ ၸႂ်မဵဝ်းလႂ် တီႈဢၼ်ႁဝ်းမႃးၼင်ႈတြႃး တီႈဢၼ်ႁဝ်းလႆႈတုမ်ႉတိူဝ်ႉတူၺ်း လွင်ႈဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ ပေႃးႁဝ်းဢမ်ႇၶၢမ်ႇလႆႈ ႁဝ်းဢမ်ႇယွမ်းႁပ်ႉလႆႈၼႆၼႆႉ ၸႂ်ဢၼ်လႂ်ဢၼ်ၼိုင်ႈ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ဢၼ်ၼၼ်ႉ မၼ်းတေၸၼ်ႁဝ်းၵႂႃႇတင်းၼၼ်ႉ။ ၵေႃႈၼႆ တႃႇတေၶိုၼ်းၵိူတ်ႇပဵၼ်ၵူၼ်းၼၼ်ႉလူးၼႆ သမ်ႉတေလႆႈမီးသိၼ် မီးၸႂ် တီႈၵႄႇသုတ်းမၼ်းၵေႃႈ တေလႆႈမီးသိၼ်ႁႃႈၼၼ်ႉၼႃႇ၊ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉၽူဝ်ၵူတ်ႉမေး၊ ဢမ်ႇဝႃႈၵႂၢမ်းပႅတ်ႉၵႂၢမ်းလႅၼ်၊ ဢမ်ႇၵိၼ်လဝ်ႈမဝ်းယႃႈ ၼႂ်းသိၼ်ၶေႃႈႁႃႈၼႆႉ။ ပေႃးမႃးၼင်ႈ မႃးဝူၼ်ႉၶုၵ်းၸႂ်လႆႈ ဢၼ်ယၢင်ႇသေၵေႃႈယဝ်ႉ ယႃႇတီႈမၼ်းမႃးၶူပ်း မႃးၸီႉ မႃးတွတ်ႇႁဝ်းၸိူင်ႉၼႆၵေႃႈ ႁဝ်းၵေႃႈ သင်ဝႃႈႁဝ်းၼင်ႈလႄႈ ယုင်းမႃးၶူပ်းႁဝ်းၼႆသင် မူတ်းမႃးၶူပ်းႁဝ်းၼႆသင် ၸိူင်ႉၼႆ ႁဝ်းၵေႃႈႁႄႉပၼ် ႁဝ်းၵေႃႈၵင်ႈပၼ်ၼႆ ဢၼ်ၼႆႉၵေႃႈ မၼ်းၵေႃႈပဵၼ်လွတ်ႈၽေး။ မၢင်ပွၵ်ႈ ပေႃးႁဝ်းယူႇႁိူၼ်းၼႆ ပေႃးမႃးၶူပ်း ႁဝ်းပေႃးလူဝ်ႇတူပ်ႇဢဝ်ၼႃႇ ႁဝ်းပေႃးလူဝ်ႇပေႃႉမၼ်းၼႃႇ။ ပေႃးပဵၼ်မူတ်းၼႆၵေႃႈ ႁဝ်းပေႃးလူဝ်ႇပေႃႉမၼ်း ႁဝ်းပေႃးလူဝ်ႇယမ်မၼ်းပႅတ်ႈဢဝ်ၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ယႃႇပေၵိုင်ႉၵၢင်ႉၵႂႃႇပေႃႉၵႂႃႇသင်ၵမ်းလဵဝ်ၼႆ။ ပေႃးၸႂ်ႁဝ်းမီးၸိူင်ႉၼၼ် မီးၸႂ်မဵတ်ႉတႃႇၵရုၼႃႇ ၼိူဝ်ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ဢၼ်ၼႆႉၵေႃႈ မၼ်းပဵၼ်ၸႂ်ၵုသူဝ်ႇဢၼ်ၼိုင်ႈ။ ၵေႃႈၼႂ်းသိၼ်ႁႃႈ ဢၼ်ႁဝ်းဝူၼ်ႉၶုၵ်းၸႂ်လႆႈယူႇ ၼႂ်းတူဝ်ၼႂ်းၸႂ်ႁဝ်းယူႇသေႇသေႇ တီႈဢၼ်မၼ်းမီး ၽိတ်းသိၼ်ၽိတ်းထမ်း ႁွင်ႉဝႃႈ မၼေႃးသုၸရိတ်ႉ ဝၸီႇသုၸရိတ်ႉ ၵႃႇယသုၸရိတ်ႉ။ ပေႃးမႃးၼင်ႈယဝ်ႉၼႆၸိုင် မၢင်ပွၵ်ႈႁၼ်ပိူၼ်ႈမၢၵ်ႈမီးလီပဵၼ်ၼႆ ႁဝ်းသမ်ႉၶွႆပိူၼ်ႈၸိူင်ႉၼႆ လေႃးၽ ႁဝ်းၶႂ်ႈလႆႈၶႂ်ႈမၢၵ်ႈ ဢေႃႈ ပိူၼ်ႈမီးၵေႃႈ ၸူမ်းၸွမ်းပိူၼ်ႈဢႃႈ ၶႂ်ႈႁဵတ်းၵေႃႈမၼ်းလႆႈ ၵုသူဝ်ႇၽႂ်ၵုသူဝ်ႇမၼ်း ပေႃးဢမ်ႇထုၵ်ႇလီၵႂႃႇၶွႆပိူၼ်ႈ ဢမ်ႇထုၵ်ႇလီၵႂႃႇၸႂ်လမ်ၸႂ်ၸႃႉႁင်းပိူၼ်ႈ ၵၢမ်ႇၽႂ်ၵၢမ်ႇမၼ်း မိူၼ်ၼၼ်ၼင်ႇၵဝ်ႇ လွင်ႈလီလွင်ႈၸႃႉၼႆႉ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းၺႃး ယုမ်ႇယမ်ဝႃႈ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ၼႆႉႁွင်ႉပဵၼ်မၼေႃးသုၸရိတ်ႉ။ ၵေႃႈၼႆ ဝၸီႇသုၸရိတ်ႉၼႆႉ ဝၸီႇသုၸရိတ်ႉ သီႇပိူင်ၼၼ်ႉ ဢမ်ႇဝႃႈၵမ်းပႅတ်ႉၵမ်းတၢႆ ဢမ်ႇဝႃႈၵမ်းၵႃႉၵမ်းၶၢႆ ဢမ်ႇဝႃႈၵမ်းႁၢႆႉၵမ်းၸၢမ်း ပေႃးလၢတ်ႈယဝ်ႉ ပိူၼ်ႈတေတုမ်ႉတိူဝ်ႉၸႂ်ၼႆၵေႃႈ တေဢမ်ႇလၢတ်ႈ။ ထိုင်ဝႃႈၵမ်းမၼ်းၸႂ်ႈၼႆ သဵင်မၼ်းၸႂ်ႈၼႆၵေႃႈ ဢမ်ႇထုၵ်ႇလီလၢတ်ႈၼႆ ႁဝ်းၵေႃႈသမ်ႉမေႃထိင်းသူပ်းႁဝ်းဢေႈ ထိင်းၸႂ်ႁဝ်းဢေႈ လၢတ်ႈၵမ်းလဵၼ်ႈၵမ်းလေႃႈ ဢၼ်တီႈမၼ်းမီးၼမ်ႉမီးတူဝ်ၼႆႉ ၵဝ်တေဢမ်ႇလၢတ်ႈၼႆ ႁဝ်းသမ်ႉၶိုၼ်းၶုၵ်းၸႂ်လႆႈ ၼႂ်းတူဝ်ၼႂ်းၸႂ်ႁဝ်းၶိုၼ်း။ ႁွင်ႉဝႃႈ ၵႃႇယသုၸရိတ်ႉသၢမ် ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ ၸိူဝ်းၼႆႉ မီးသႂ်ႇဝႆႉၼႂ်းမၢၵ်ႇႁူဝ်ၸႂ်ႁဝ်းသေႇသေႇ ဝူၼ်ႉၵေႃႈမၼ်းလီဝူၼ်ႉၼႆ ပေႃးမၼ်းပဵၼ်လွင်ႈတၢင်းဢၼ်ဢမ်ႇလီၼၼ်ႉ ပေႃးႁဝ်းဢမ်ႇၸိူၵ်ႈၵေႃႈ ပိူၼ်ႈဢမ်ႇၸိူၵ်ႈၼင်ႇၵဝ်ႇ။ ပေႃးၶုၵ်းၸႂ်လႆႈၸိူင်ႉၼႆတိၵ်းတိၵ်း မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းယုမ်ႇယမ် ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ၼိပ်ႉပၢၼ်ႇဢၼ်ဝႃႈၼႆႉ မီးတႄႉ ပေႃးဢမ်ႇမီးၽြႃးပဵၼ်ၸဝ်ႈ ဢမ်ႇႁေႃးၼင်ႇၵဝ်ႇ၊ ၸဝ်ႈရႁၢၼ်းတႃႇၶဝ်ၵေႃႈ ဢမ်ႇႁေႃးၼင်ႇၵဝ်ႇ၊ ၸဝ်ႈဢရိယႃႇၶဝ်ၼၼ်ႉၵေႃႈ ဢမ်ႇႁေႃးၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းမီးတႄႉပဵၼ်တႄႉ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆ ၵွပ်ႈပိူဝ်ႈႁဝ်းယုမ်ႇၸိူင်ႉၼၼ်ၼႆ ႁဝ်းၵေႃႈၵူဝ်တႃႇတေလႆႈၵႂႃႇၶိုၼ်းၵိူတ်ႇ ဢပႄႇသီႇၽုမ်ႇမိၼၼ်ႉ။ ဢၼ်ႁဝ်းႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ ၵွပ်ႈပိူဝ်ႈ ၽိုၵ်းတႃႇတေပိၵ်ႉဢပႄႇသီႇၽုမ်ႇမိ တႃႇတေပိုတ်ႇၽတူၼိပ်ႉပၢၼ်ႇလူးၼႆ ႁဝ်းယုမ်ႇၸိူင်ႉၼၼ်ယဝ်ႉၼႆၵေႃႈ ဢၼ်ၼႆႉၵေႃႈ မၼ်းတေႁဵတ်းႁႂ်ႈႁူဝ်ၸႂ်ႁဝ်းၼႆႉ မၼ်းၵႂႃႇတၢင်းၼႃႈ မၼ်းဢမ်ႇပေႃးၶိုၼ်းတၢင်းလင်ၼၼ်ႉၼႃႇ။ မိူၼ်ၼင်ႇၵူၼ်းၶိုၼ်ႈလွႆ မၼ်းၶိုၼ်ႈၵႂႃႇႁႃလွႆးလွႆးၼၼ်ႉၼႃႇ။ ပေႃးပဵၼ်ၼၼ် ၸႂ်တႃႇတေၶိုၼ်းၵိူတ်ႇပဵၼ်ၵူၼ်းလႄႈသင် တႃႇတေၶိုၼ်းၵိူတ်ႇပဵၼ်ၽီၼၼ်ႉၵေႃႈ မၼ်းၵေႃႈပဵၼ်ထၢင်ႇသဵၼ်ႈၼိုင်ႈႁင်းမၼ်း။ တေလႆႈမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ႁူႉႁၼ်ထိုင်ပိူၼ်ႈ ပုၼ်ႈတႃႇၵူၼ်းတင်းၼမ် ၸႂ်ႈဝႃႈဢဝ်တူဝ်ၸဝ်ႈၵဝ်ႇပူၼ်ႉႁင်းၵူၺ်း ဢမ်ႇၸႂ်ႈ။ ပုၼ်ႈတႃႇၵူၼ်းတေၵႂႃႇငၢႆႈမႃးလူင် ပုၼ်ႈတႃႇပိူၼ်ႈတေမီးယူႇတီႈယူႇတၼ်းသဝ်းၸိူင်ႉၼႆ ၸွင်ႇဝႃႈတႃႇတေၶိုၼ်းၵိူတ်ႇပဵၼ်ၽီၼၼ်ႉ ၼိုင်ႈ တေလႆႈမီးသိၼ်သီႇလ သွင် တေလႆႈမီးၸႃႇၵတႃႇၼ တေလႆႈမီးလွင်ႈတၢင်းဝေႇယႃႇဝဵတ်ႉၸ လွင်ႈတၢင်းပတ်းပူဝ်လုမ်းလႃး လုမ်းလႃးတူၺ်းထိုင် တီႈဢၼ်ၵုမ်ႇထုၵ်ႇလုမ်းလႃးတူၺ်းထိုင် လုမ်းလႃးပေႃႈမႄႈလႄႈသင် လုမ်းလႃးဢၼ်ထုၵ်ႇလီလုမ်းလႃး ဢၼ်တီႈၽူႈမီးၵုမ်ႇၵျေးၸူးၼိူဝ်ႁဝ်းၼၼ်ႉလႄႈသင် ထုၵ်ႇလီလုမ်းလႃးၸွႆႈထႅမ်ႁႅင်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉလႄႈသင် သင်ဝႃႈတၢႆၵႂႃႇၼႆၵေႃႈ ၵႂႃႇၶဝ်ႈထိုင်မိူင်းၽီၼႆႉ ဢၼ်ၼႆႉသဵၼ်ႈတၢင်းထူၼ်ႈသၢမ်။ သဵၼ်ႈတၢင်းထူၼ်ႈသီႇၼၼ်ႉၼႆၵေႃႈ တႃႇတေလႆႈသမထၵေႃႈၼႆ တႃႇတေလႆႈပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇၼၼ်ႉ ၶိုၼ်ႈႁွတ်ႈၵႂႃႇထိုင်တီႈပဵၼ် ၼႂ်းသမထ 40 ၼၼ်ႉ ဢၼုသတိလႄႈသင် ဢၼုသတိလႄႈသင် ၽြႃႇမဝိႁၢၼ်သီႇလႄႈသင် ဢရူပ်ႈသီႇလႄႈသင် ဢႃႇႁႃႇရပတိၵုၼ်ႇၼိုင်ႈလႄႈသင် ၵသႅင်း 10 လႄႈသင် ၸိူဝ်းၼႆႉ ၼႂ်းသမထ 40 ၼၼ်ႉ ပေႃးၽိုၵ်းၵႂႃႇလႆႈ လႆႈၵႂႃႇပဵၼ်သမထၼႆၵေႃႈ တေႁွတ်ႈထိုင်တီႈမိူင်းသၢင် ရူႇပ ဢရူႇပ ဢၼ်ၼႆႉပဵၼ်သဵၼ်ႈတၢင်းၼိုင်ႈသဵၼ်ႈၼိုင်ႈ။ ၵူၺ်းၵႃႈ သဵၼ်ႈတၢင်းသီႇသဵၼ်ႈၼႆႉ မၼ်းပဵၼ်သဵၼ်ႈတၢင်းပၼ်ႇတူင်ႇ မၼ်းဢွၼ်ႁဝ်းပူၼ်ႉတၢင်းတုၵ်ႉၶလႆႈ။ မိူၼ်ၼင်ႇႁဝ်းၵႂႃႇၼွၼ်းႁူဝ်ႇတႄႇ ၼွၼ်းႁူင်းႁႅမ်းႁူဝ်ႇတႄႇၼၼ်ႉၼႃႇ မိူဝ်ႈႁဝ်းမီးငိုၼ်းၵေႃႈ ႁဝ်းၼွၼ်းလႆႈ ပေႃးဢမ်ႇမီးငိုၼ်းမႃးၼႆၵေႃႈ ပိူၼ်ႈလိုပ်ႈႁဝ်းပွၵ်ႈၼၼ်ႉ ႁဝ်းတေလႆႈသိၼ် ႁဝ်းတေလႆႈပၼ်ၵႃႈမၼ်းၼၼ်ႉၼႃႇ။ မၼ်းမိူၼ်ၼၼ်ၵူၺ်းၼင်ႇၵဝ်ႇဢႃႈ။ ပေႃးႁဝ်းၵႂႃႇယူႇပဵၼ်မိူင်းၵူၼ်းလႄႈသင် ယူႇတီႈမိူင်းၽီမိူင်းသၢင်လႄႈသင် ၵွပ်ႈပိူဝ်ႈၼၼ် ၵၢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ မၼ်းပဵၼ်တီႈဢၼ်ဝၢၼ်ႇၸိူဝ်ႉဝၢၼ်ႇၽၼ်းဝႃႈ ႁဝ်းႁဵတ်းလီၵေႃႈ ႁဝ်းလႆႈ ႁဵတ်းႁၢႆႉၵေႃႈလႆႈႁၢႆႉ ႁဝ်းၶႂ်ႈပဵၼ်သင်ၼႆၵေႃႈ တေလႆႈမႃးႁဵတ်းၼႂ်းမိူင်းၵူၼ်းၵၢင်ၼႆႉ။ ၵေႃႈၼင်ႇပဵၼ်ပုတ်ႉထၽြႃးပဵၼ်ၸဝ်ႈၼႆၵေႃႈ တေလႆႈမႃးႁဵတ်းၼႂ်းမိူင်းၵူၼ်းၵၢင်၊ ပဵၼ်ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵ လႄႈသင် ပဵၼ်ပၸ်ႉၸေႇၵပုတ်ႉထၶဝ်ၸဝ်ႈၼၼ်ႉလႄႈသင် တေလႆႈမႃးႁဵတ်းဢဝ်ၼႂ်းမိူင်းၵူၼ်းၵၢင်ၼႆႉသဵင်ႈသဵင်ႈဝႃႈ။ မၼ်းပဵၼ်သုၼ်ၵၢင်မၼ်းၼၼ်ႉၼႃႇၼေႃႈ၊ မိူၼ်ႁဝ်းၶဝ်ႈၵၢတ်ႇၼၼ်ႉၼႃႇ မိူင်းၵူၼ်းၵၢင်ႁဝ်းၼႆႉ မိူၼ်ႁဝ်းမီးငိုၼ်း ႁဝ်းၶဝ်ႈၵၢတ်ႇ ႁဝ်းၶႂ်ႈသိုဝ်ႉသင်ၵေႃႈလႆႈၼၼ်ႉၼႃႇ။ မိူင်းၵူၼ်းၵၢင် ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ၵၢမ်ႇႁဝ်းလီလိူဝ်ပိူၼ်ႈၼႃႇ ပေႃးတေဝႃႈတႄႉတႄႉ။ ဢၼ်မၢၵ်ႈမီးလီပဵၼ် ဢၼ်ႁၢင်ႈလီႁၢင်ႈၸႃႉၼႆႉ ဢဝ်ဝႆႉၵွၼ်ႇၼႃႇ။ ပေႃးဢဝ်ၼင်ဢွၵ်ႇၵေႃႈ မၼ်းႁၢင်ႈလီသေၵေႃႉဝႃႈ၊ ပေႃးဢမ်ႇမီးၼင်ႁေႃႇၼိူဝ်ႉၵေႃႈ မၼ်းဢမ်ႇလီလူလီတူၺ်းသေဢၼ်ၼႃႇဝႃႈ။ ဢၼ်မၼ်းႁၢင်ႈလီၵေႃႈ ပိူဝ်ႈၼင်မၼ်းႁူမ်ႇဝႆႉၵူၺ်းၼင်ႇၵဝ်ႇ။ ပေႃးလွၵ်ႈၼင်ဢွၵ်ႇၵေႃႈ မၼ်းဢမ်ႇမီးဢၼ်တၢင်းႁၢင်ႈလီၼၼ်ႉ။ ၵူၺ်းၵႃႈ တီႈဢၼ်မၼ်းမီးၵၢမ်ႇပဵင်းၵၼ်သဵင်ႈသဵင်ႈၼႆႉ တီႈဢၼ်မၼ်းသုမ်း တီႈမၼ်းမိူၼ်ၵၼ်သဵင်ႈသဵင်ႈၼႆႉ မၼ်းမီးႁိုဝ် မီးႁူမိူၼ်ၵၼ် မီးတႃမိူၼ်ၵၼ် မီးၶႃမီးမိုဝ်းမိူၼ်ၵၼ် ဢင်ႇၵႃႇလၵ်ႉၶၼႃႇၼႆႉ တဵမ်ထူၼ်ႈမိူၼ်ၵၼ်မူတ်းဢႃႈ။ ဢၼ်ၼႆႉ ပွင်ႇဝႃႈ ၵၢမ်ႇႁဝ်းလီၵူႈၵေႃႉဢႃႈ။ ဢၼ်မၢၵ်ႈမီးလီပဵၼ်တႄႉၼႆၵေႃႈ မၼ်းပဵၼ်ထႅင်ႈလွင်ႈ မၼ်းဢမ်ႇၸႂ်ႈပဵၼ်လွင်ႈဢယေးယႂ်ႇ ဢမ်ႇလွင်ႈသင်။ ၵူၺ်းၵႃႈ ဢၼ်ႁဝ်းမီးႁူမီးတႃ မီးဢင်ႇၵႃႇလၵ်ႉၶၼႃႇ တဵမ်တဵမ်ထူၼ်ႈထူၼ်ႈ ႁူၵေႃႈလီ တႃၵေႃႈလီ လွင်ႈၵႂႃႇလွင်ႈပႆၵေႃႈလီ ဢင်ႇၵႃႇလၵ်ႉၶၼႃႇၵေႃႈလီ ၵူႈၸိူဝ်ႉၵူႈသမ်ႇသႅၼ်းပိူင် ဢၼ်ဝႃႈၼၼ်ႉ ဢၼ်ၼႆႉပွင်ႇဝႃႈ ၵၢမ်ႇႁဝ်းလီၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ မၼ်းတေလီလိူဝ်သေဢွၼ်တွၼ်းလိူဝ်သေၵဝ်ႇ ထႅင်ႈၼၼ်ႉ ႁဝ်းၵိူတ်ႇမႃး ၽဝၸၢတ်ႈပၢၼ်ၼႆႉၼႆႉ ႁႂ်ႈမၼ်းလီလိူဝ်ၼႆႉသင်ထႅင်ႈ ႁႂ်ႈမၼ်းမျၢတ်ႈလိူဝ်ၼႆႉထႅင်ႈၼႆႉ တေလႆႈႁဵတ်းၸိူင်ႉႁိုဝ်ၼႆ ၼႂ်းသဵၼ်ႈတၢင်းဢၼ်တေႁဵတ်းႁႂ်ႈႁဝ်းလိူၵ်ႈၵႂႃႇႁႃသဵၼ်ႈ ႁဝ်းတေၵႂႃႇသဵၼ်ႈလႂ်လီ။ ၸွင်ႇဝႃႈ သဵၼ်ႈတၢင်းဢပႄႇသီႇၽုမ်ႇမိၵေႃႈ မၼ်းဢမ်ႇလီ မၼ်းပဵၼ်မိူင်းတုၵ်ႉၵတိပုင်ႇ။ သဵၼ်ႈတၢင်းတႃႇတေၶိုၼ်းၵိူတ်ႇပဵၼ်ၵူၼ်း ႁဝ်းၵေႃႈၵိူတ်ႇပဵၼ်ၵူၼ်းမႃး ဢမ်ႇႁူႉၵႃႈႁိုဝ်။ တႃႇတေၶိုၼ်းၵႂႃႇၵိူတ်ႇပဵၼ်ၽီၼႆၵေႃႈ ၽီၵေႃႈ ႁဝ်းၵေႃႈယၢမ်ႈပဵၼ်မႃး ၶုၼ်ၽီၼၢင်းၽီၼႆႉ။ တႃႇတေၶိုၼ်းၵႂႃႇပဵၼ်သၢင်ၼၼ်ႉလူးၼႆ သၢင်ၼၼ်ႉၵေႃႈ ႁဝ်းၵေႃႈယၢမ်ႈပဵၼ်မႃး သၢင်လူႇပႃႉ လူႇပႃႉၵေႃႈ ႁဝ်းၵေႃႈယၢမ်ႈပဵၼ်ၵၼ်မႃးသဵင်ႈသဵင်ႈ။ ဢၼ်ႁဝ်းဢမ်ႇယၢမ်ႈပဵၼ်ၼႆႉ ဢမ်ႇမီး ၼႂ်း 26 ၶူင်းၼႆႉ ၵိုတ်းထႅင်ႈႁႃႈၶူင်းၼႃႇ ႁဝ်းဢမ်ႇပႆႇပဵၼ်တိူဝ်ႉ။ ၼႂ်းၸၼ်ႉသုတ်ႉထဝႃႇသႁႃႈပုင်ႇၼၼ်ႉ သုတ်ႉတသႃႇ သုတ်ႉတသီႇ ဢဝိႁႃႇ ဢတပႃႇ ဢၵၼိထႃႇၼၼ်ႉ မၼ်းပဵၼ်ၸၼ်ႉၸဝ်ႈဢၼႃႇၵၢမ်ႇၶဝ်ယူႇ။ ပေႃးႁဝ်းယၢမ်ႈပဵၼ်မႃး မၼ်းဢမ်ႇမႃးယဝ်ႉ ယူႇတီႈပုၼ်ႉဢဝ် တီႈဢဝ်ၼိပ်ႉပၢၼ်ႇယဝ်ႉ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈပဵၼ်ၼႃႇ မၼ်းပဵၼ်ပုၼ်ႈတႃႇၸဝ်ႈဢၼႃႇၵၢမ်ႇၶဝ်ယူႇ ၵူၺ်းလူးတီႈၼၼ်ႈ။ ၵွပ်ႈပိူဝ်ႈၼၼ် ၼႂ်း 26 ၶူင်းၼႆႉ ႁဝ်းလဵၼ်ႈလႄႇမႃးၼႆႉ ဢမ်ႇႁူႉၵႃႈႁိုဝ်ယဝ်ႉဢႃႈ။ ၸွင်ႇဝႃႈၵူၼ်းၼႆႉ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တၢႆၵႂႃႇယဝ်ႉၼႆ တႃႇတေၶိုၼ်းၵိူတ်ႇမႃးပဵၼ်ၵူၼ်းၼႆႉ မီးၼိုင်ႈၵေႃႉဝႃႈ လိူဝ်သေၼၼ်ႉ ပွၵ်ႈၶိုၼ်းဢပႄႇသီႇၽုမ်ႇမိသဵင်ႈသဵင်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉၵေႃႈ မၼ်းဢမ်ႇငၢႆႈငၢႆႈ ၵႃႈပၢၼ်ၽွင်းယၢမ်းလဵဝ်ၶိုၼ်းႁၢႆႉ ပိူၼ်ႈတေမီးလုၵ်ႈမီးလၢင်းၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ပေႃးဢမ်ႇပႆႇပေႉတူဝ် ဢမ်ႇပႆႇမီးၵၢၼ်မီးငၢၼ်းၵေႃႈ ဢမ်ႇပႆႇၶႂ်ႈမီးတိူဝ်ႉ။ တွၼ်ႈၼင်ႇတီႈတႄႇၼႃႈႁေႃတေႃႇႁိူၼ်းၵေႃႈ ပေႃးဢသၢၵ်ႈမၼ်းၼမ်မႃးထႅင်ႈဢိတ်းၼႆႉ ဢမ်ႇပႆႇၶႂ်ႈမီးတိူဝ်ႉ ဢႅဝ်ႇမူၼ်ႈမူၼ်ႈပျေႃႇပျေႃႇၵွၼ်ႇ ဢႅဝ်ႇဝၢၼ်ႈဢႅဝ်ႇမိူင်းလီလီၵွၼ်ႇ။ မၼ်းမိူဝ်ႈၵူႈပွၵ်ႈတႄႉၵေႃႈ ပိူၼ်ႈပၼ်မီးယူႇတိၵ်းတိၵ်းၼႃႇ မီးပဵၼ်ၸဵတ်းၵေႃႉဢႃႈ ပဵၼ် 10 ပၢႆၵေႃႈ ပိူၼ်ႈမီးလူး ပဵၼ် 20 ၵေႃႈ ပိူၼ်ႈမီးလူး မီးတေႃႇထိုင်ပေႃးသုတ်းလူး။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ၼၼ်ႉၼႃႇ တူၺ်းလီလီ တေၶိုၼ်းၵိူတ်ႇပဵၼ်ၵူၼ်းၼႆႉ ၶွင်မၼ်းငၢႆႈငၢႆႈ မၼ်းငၢႆႈငၢႆႈ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈၼၼ် တႃႇတေၶိုၼ်းၵိူတ်ႇမႃးပဵၼ်ၵူၼ်းၼၼ်ႉဝႃႈၼၼ်ႉ မိုၼ်ႇၵေႃႉ သႅၼ်ၵေႃႉ လၢၼ်ႉၵေႃႉ တႃႇတေၶိုၼ်းၵိူတ်ႇပဵၼ်ၵူၼ်း မီးၼိုင်ႈၵေႃႉ။ ၽီၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ မၼ်းဢမ်ႇၸႂ်ႈလိူၵ်ႈၵိူတ်ႇလႆႈဝႃႈ ၽီၼၼ်ႉ ပေႃးၵဝ်တၢႆပဵၼ်ၽီယဝ်ႉ ၵဝ်တေၶိုၼ်းမႃးၵိူတ်ႇမိူင်းၵူၼ်းၵွၼ်ႇၼႆ ဢမ်ႇလႆႈဝႃႈ။ မၼ်းဢမ်ႇလႆႈတေမႃးၵိူတ်ႇဝႃႈ မိူင်းၵူၼ်းၼႆႉ။ ၶဝ်သမ်ႉပၼ်သူးၵၼ်ဝႃႈ ပၼ်ႁႅင်းၸႂ်ၵၼ်ဝႃႈ ၵူၼ်းဢၼ်ပေႃးၽီၶဝ်ၼႆႉ ဢသၢၵ်ႈၶဝ်တေသဵင်ႈမႃးၼႆၼႆႉ ငဝ်းလႅင်းၶဝ်ၼႆႉ မၼ်းၵွႆးၵွႆးဝွႆးၵႂႃႇဝႃႈ။ ၼမ်ႉႁိူဝ်ႇဢွၵ်ႇမႃးၸွမ်းၶလႄႉၶဝ် ႁိူဝ်ႇၶဝ်ၵေႃႈဢွၵ်ႇမႃး ငဝ်းလႅင်းၶဝ်ၼၼ်ႉၵေႃႈ ဝွႆးမႃး။ ပေႃးပဵၼ်ၼၼ်မႃးၼႆ ၶဝ်ႁူႉဢႃႈ ဢသၢၵ်ႈၶဝ်တေသုတ်းဢႃႈ။ ပေႃးပဵၼ်ၼၼ်မႃးၼႆတႄႉၵေႃႈ ၶဝ်ၵေႃႈမႃးတီႈသူၼ်သုထမ်ႇမႃႇ တီႈသႃလႃသုထမ်ႇမႃႇ တီႈသူၼ်ၼၼ်ႇတဝုၼ်ႇၼၼ်ႉ သူၼ်သုၸိတႃႇၼၼ်ႉ ၶဝ်မႃးႁူမ်ႈၵၼ်ၼႆႉ မႃးပၼ်ႁႅင်းၵၼ်ဝႃႈ ၽီၼႆႉၵေႃႈ မႃးပၼ်ႁႅင်းၵၼ်ၸိူင်ႉႁိုဝ်ၼႆ သင်ဝႃႈမိူဝ်ႈတၢႆယဝ်ႉၼႆ ႁႂ်ႈမိူဝ်းၶိုၼ်းၵႂႃႇၵိူတ်ႇပဵၼ်ၵူၼ်းၼႃႇ ၵႂႃႇႁဵတ်းၵၢၼ်လီၵုသူဝ်ႇၵေႃႈ ပွၵ်ႈၶိုၼ်းမႃးႁႃႁဝ်းၶိုၼ်းၼႃႇ။ ၶဝ်ၵေႃႈသမ်ႉပၼ်ႁႅင်းၵၼ်ၸိူင်ႉၼၼ်ဝႃႈ။ ၸွင်ႇဝႃႈ ၽီၼၼ်ႉၵေႃႈ မၼ်းငၢႆႈငၢႆႈၼင်ႇၵဝ်ႇ တႃႇတေၶိုၼ်းၵိူတ်ႇမႃးပဵၼ်ၵူၼ်းၼၼ်ႉ တၢႆဢွၵ်ႇပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တႃႇတေၶိုၼ်းၵိူတ်ႇပဵၼ်ၵူၼ်း မီးၼိုင်ႈၵေႃႉဝႃႈ ၽီၵေႃႈ ၵေႃႈ လိူဝ်သေၼၼ်ႉၵႂႃႇ ဢပႄႇသီႇၽုမ်ႇၼႆႉ သဵင်ႈသဵင်ႈဝႃႈ။ သၢင်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ။ မၼ်းဢမ်ႇၸႂ်ႈဝႃႈ လိူၵ်ႈၵိူတ်ႇဝႃႈ ၵဝ်ၶႂ်ႈၵႂႃႇပဵၼ်ၽီ ၵဝ်တေလူင်းၵႂႃႇၵိူတ်ႇပဵၼ်ၽီၵေႃႈ ဢမ်ႇဝႃႈလႆႈ၊ ၵဝ်တေၶႂ်ႈၶိုၼ်းၵိူတ်ႇပဵၼ်ၵူၼ်းၵေႃႈ ဢမ်ႇဝႃႈလႆႈဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ သၢင်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ။ ပေႃးတၢႆယဝ်ႉ ၼႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉ မီးၵႄႇဝႃႈ၊ လိူဝ်သေၼၼ်ႉၵႂႃႇ ၶိုၼ်းဢပႄႇသီႇၽုမ်ႇၼႆႉ သဵင်ႈသဵင်ႈဝႃႈ။ မၼ်းငၢႆႈငၢႆႈၼင်ႇၵဝ်ႇ လူး ႁဝ်းသမ်ႉၶႂ်ႈပဵၼ်ႁႅင်းၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်လႂ်ၵေႃႈ ဢမ်ႇမၼ်ႈၵိုမ်းဢႃႈ။ ပဵၼ်ၵူၼ်းၵေႃႈ ဢမ်ႇလိူၵ်ႈၵိူတ်ႇလႆႈ၊ ပဵၼ်ၽီၵေႃႈ ဢမ်ႇလိူၵ်ႈၵိူတ်ႇလႆႈ၊ ပဵၼ်သၢင်ၵေႃႈ ဢမ်ႇလိူၵ်ႈၵိူတ်ႇလႆႈ။ ၵွပ်ႈပိူဝ်ႈၵၢမ်ႇ ဢၵျွင်းဝၼ်းလင် ၸဝ်ႈၵဝ်ႇလႆႈႁဵတ်းဝႆႉ။ မိူဝ်ႈဢၼ်ၵႂႃႇပဵၼ်ၽီပဵၼ်သၢင်ၼႆႉ ၵွပ်ႈပိူဝ်ႈၵုသူဝ်ႇၵၢမ်ႇၼႆႉ သူင်ႇၵႂႃႇ။ ၵေႃႈၼႆ ပေႃးၵုသူဝ်ႇၵၢမ်ႇမူတ်းယဝ်ႉၼႆၵေႃႈ ဢမ်ႇမီးယဝ်ႉၼႃႇ ၵုသူဝ်ႇၼႆႉ။ ဢၵုသူဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉ ႁိုင်ႁူႉၵႃႈႁိုဝ် ပေႃႇမႃးၵမ်းၼႆႉ ပေႃးပေႃႇမႃးၵေႃႈ ၵႂႃႇၵမ်းလဵဝ်။ မၼ်းၶႂ်ႈၵႂႃႇတၢင်းလႂ်ၵႂႃႇ မိူၼ်ၼင်ႇပိူၼ်ႈဢဝ်ၸိူဝ်ႉၽၼ်းဝၢၼ် ၶိုၼ်ႈၼိူဝ်ၵၢင်ႁၢဝ်ၼၼ်ႉၼႃႇ။ မၢင်ဢၼ်ၵေႃႈ ၵႂႃႇတူၵ်းတီႈလိၼ်လီ၊ မၢင်ဢၼ်ၵေႃႈ ၵႂႃႇတူၵ်းၸွမ်းၽႃႁိၼ်၊ မၢင်ဢၼ်ၵေႃႈ ၵႂႃႇတူၵ်းတီႈလိၼ်လီ။ ပေႃးမၼ်းၽႃၵႂႃႇၸိူင်ႉၼၼ်ယဝ်ႉၵေႃႈ ၵွပ်ႈပိူဝ်ႈၼၼ် မၼ်းမိူၼ်ၼင်ႇၸိူဝ်ႉၽၼ်း ပိုၼ်ၵႂႃႇၼိူဝ်ၵၢင်ႁၢဝ်ၼၼ်ႉ မၼ်းၸၢင်ႈၵႂႃႇလိူၵ်ႈဝႆႉဝႃႈ ဢဝ်ၵၢမ်ႇၽႂ်ၵၢမ်ႇမၼ်း ဝႃႈၼၼ်။ ၵွပ်ႈပိူဝ်ႈၼၼ် ဢၼ်မၼ်းတေယူႇၼိူဝ်ၵၢမ်ႇၼၼ်ႉလူး မၼ်းမီးယူႇဝႃႈ သဵၼ်ႈတၢင်းတႃႇတေယူႇၼိူဝ်ၵၢမ်ႇၼၼ်ႉ လိူဝ်သေသဵၼ်ႈတၢင်းလေႃးၵုတ်ႉတရႃႇၼႆႉ ဢမ်ႇမီးဢၼ်လႂ်ယဝ်ႉ။ သဵၼ်ႈတၢင်းၼိပ်ႉပၢၼ်ႇၼႆႉ ပဵၼ်သဵၼ်ႈတၢင်းတီႈဢမ်ႇပွၵ်ႈၶိုၼ်းတၢင်းလင်ဝႃႈ၊ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဝႃႈ၊ ပဵၼ်သဵၼ်ႈတၢင်းဢရိယႃႇဝႃႈ။ ၵွပ်ႈပိူဝ်ႈၼၼ် သဵၼ်ႈတၢင်းဢရိယႃႇၼႆႉ ပဵၼ်သဵၼ်ႈတၢင်းဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ ယဝ်ႉၵေႃႈ သမ်ႉပိၵ်ႉဢပႄႇသီႇၽုမ်ႇၼႆႉဝႃႈ။ ၽွၼ်းလီမၼ်းမီးယူႇသွင်ဢၼ်။ ၼိုင်ႈ မၼ်းတေပိၵ်ႉဢပႄႇသီႇၽုမ်ႇၼႆႉ၊ သွင် မၼ်းတေပိုတ်ႇၽၵ်းတူၼိပ်ႉပၢၼ်ႇ၊ သၢမ်မႃးၼႆႉ မၼ်းသမ်ႉပဵၼ်သဵၼ်ႈတၢင်းၵေႃႉဢၼ်ၵႂႃႇတၢင်းၼႃႈ ၵႆႉဢမ်ႇပွၵ်ႈၶိုၼ်းတၢင်းလင်။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉလိူၵ်ႈဢဝ်ၼေႃႈ၊ ၶွင်ဝႃႈ ႁဝ်းၶႂ်ႈလႆႈဢၼ်ၶႅမ်ႉၶႅမ်ႉလူး ႁဝ်းၵေႃႈတေလႆႈ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ၶႂ်ႈပူၼ်ႉၸဵပ်းၼႆၵေႃႈ ႁဝ်းလူဝ်ႇႁူႉၸၵ်းမၼ်းၼႃႇ တေလႆႈပူၼ်ႉလႆႈ။ ပေႃးႁဝ်းၵုမ်ႇၵႃႈပၢႆႈမၼ်းတႄႉ ဢမ်ႇပူၼ်ႉလႆႈပွၵ်ႈ။ ၵွပ်ႈပိူဝ်ႈၼၼ် ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼၼ်ႉၼႃႇ၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉသမ်ႉႁၼ်ၽြႃးၼၼ်ႉ။ ဢၼ်ၼႆႉၵေႃႈ ဢဝ်ဢၼ်ၼႆႉမႃးၶဝ်ႈဢူၵ်းၶဝ်ႈၸႂ်။ ၵွပ်ႈပိူဝ်ႈၼၼ် ၼႂ်းသဵၼ်ႈတၢင်းဢရိယႃႇ ဢၼ်ဝႃႈၼၼ်ႉ တေလႆႈယၢင်ႈၸွမ်းသဵၼ်ႈတၢင်းဢရိယႃႇမၵ်ႉၵပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ တေလႆႈယၢင်ႈၸွမ်းဢရိယမၵ်ႉၵပႅတ်ႇပိူင်ၼႆႉ ပေႃးယေႃႈၵႅပ်ႈၵေႃႈ မီးသၢမ်ဢၼ်ၼႃႇ ပိၺ်ႇၺႃႇ သီႇလ သမႃႇထိ။ သဵၼ်ႈတၢင်းဢရိယႃႇၼၼ်ႉလူး တေလႆႈႁဵတ်းၸိူင်ႉႁိုဝ်လႃႇ မၼ်းၵေႃႈဢမ်ႇယၢပ်ႇၼင်ႇၵဝ်ႇ။ ပေႃးမၼ်းၼင်ႈဢဝ်လူႇၶၼ်ႇထႃႇႁႃႈပိူင် ပၼ်ၽြႃး တြႃး သင်ႇၶႃႇယဝ်ႉ ၼင်ႈယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် မိူဝ်ႈမၼ်းပႆႇၸဵပ်းတိူဝ်ႉၼႃႇ ၼႂ်းၸႂ်မၼ်းၽူင်ႉၽူင်ႉပိဝ်ပိဝ်ၵေႃႈ ႁူႉႁၼ်တၼ်းၸွမ်းတီႈမၼ်းၽူင်ႉၽူင်ႉပိဝ်ပိဝ်။ ၸႂ်တီႈမၼ်းဝူၼ်ႉသင်ယူႇ ဝူၼ်ႉတၢင်းလင်ၼႆႉ ဝူၼ်ႉတၢင်းၼႃႈၼႆႉ ဝူၼ်ႉသင်ၼႆႉ ၸႂ်တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ ႁဝ်းတေၵႂႃႇႁႄႉႁပ်ႉတပ်ႉမၼ်းဢမ်ႇလႆႈ။ ၵူၺ်းၵႃႈ ဢမ်ႇႁႄႉႁပ်ႉတပ်ႉမၼ်းလႆႈသေတႃႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ပေႃးႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇၼၼ်ႉၼႆၵေႃႈ ဢေႃႈ မိူဝ်ႈလဵဝ်တၢင်းလင်ပူၼ်ႉမႃးၼႆႉ မၼ်းမိူၼ်ၼင်ႇၵူၼ်းတၢႆၵူၺ်းလူး၊ ဢမ်ႇမီးဢၵျူဝ်းၽွၼ်းလီသင်၊ လႆႈႁဵတ်းသင်ဝႆႉယဝ်ႉၵေႃႈ ဢမ်ႇၸၢင်ႈဢဝ်ၶိုၼ်းလႆႈယဝ်ႉ။ သင်ဝႃႈလႆႈႁဵတ်းလွင်ႈတၢင်းဢမ်ႇလီဝႆႉၼႆၵေႃႈ ယႃႇပေၵိုတ်းမႆႉၵိၼ်လႅင်၊ ယႃႇပေၵိုတ်းၽိတ်းယဝ်ႉ၊ ယႃႇပေသိုပ်ႇႁဵတ်းၵၢၼ် ဢၼ်မၼ်းဢမ်ႇလီထႅင်ႈၵေႃႈယဝ်ႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉယူႇလွင်ႈၼၼ်ႉ။ ဢၵုသူဝ်ႇဢၼ်ၵဝ်ႇ ဢၼ်တီႈႁဝ်းယၢမ်ႈဝူၼ်ႉယၢမ်ႈလၢတ်ႈယၢမ်ႈႁဵတ်းဝႆႉၼၼ်ႉ တေဢဝ်ၶိုၼ်းမႃးဝူၼ်ႉမႃးလၢတ်ႈမႃးႁဵတ်းဝႃႈ။ ဢၵုသူဝ်ႇမႂ်ႇ တီႈဢၼ်ယင်းပႆႇယၢမ်ႈဝူၼ်ႉယၢမ်ႈလၢတ်ႈယၢမ်ႈႁဵတ်းၼၼ်ႉၼႆၵေႃႈ ယႃႇပေဢဝ်ဝူၼ်ႉဢဝ်လၢတ်ႈဢဝ်ႁဵတ်းဝႃႈ။ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉယၢမ်ႈလၢတ်ႈယၢမ်ႈႁဵတ်းဝႆႉၼၼ်ႉၼႆၵေႃႈ ပႂ်ႉပႃးၸွမ်းတူဝ်သေႇသေႇ။ ၵုသူဝ်ႇမႂ်ႇ တီႈဢၼ်ႁဝ်းယင်းပႆႇယၢမ်ႈဝူၼ်ႉယၢမ်ႈလၢတ်ႈယၢမ်ႈႁဵတ်းၼၼ်ႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈၵမ်းလဵဝ် ၼႂ်းၽဝၸၢတ်ႈၼႆႉ။ ၼႆႉ ဢၼ်ႁဝ်းမႃးႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ ႁွင်ႉဝႃႈပဵၼ်ၵုသူဝ်ႇမႂ်ႇ။ ႁဝ်းဢမ်ႇပႆႇယၢမ်ႈႁဵတ်းမႃး၊ ႁဝ်းဢမ်ႇပႆႇယၢမ်ႈလႆႈယၢမ်ႈထိုင်မႃး၊ သင်ဝႃႈႁဵတ်းၵေႃႈ ႁဝ်းဢမ်ႇႁဵတ်းတႄႉတႄႉ၊ ႁဵတ်းဢဝ်ၸိုဝ်ႈမၼ်းၵူၺ်းၼႆၼႃႇ။ ၵမ်းၼႆႉ ႁဝ်းမႃးဢွၼ်ၵၼ်ႁဵတ်းတႄႉတႄႉၼၼ်ႉၼႃႇ၊ ၶုတ်းၼမ်ႉႁႂ်ႈပေႃးထိုင်သၢႆးၼၼ်ႉၼႃႇ ပိူၼ်ႈႁွင်ႉဝႃႈ ၼွၼ်းငၢႆႁႂ်ႈပေႃးႁၼ်တွင်ႉၾႃႉၼၼ်ႉၼႃႇ။ ႁဵတ်းသင်ၵေႃႈႁဵတ်းတႄႉတႄႉ ယႃႇပေႁဵတ်းၶိုင်ႈၶိုင်ႈၵၢင်ၵၢင် မိူၼ်ၼင်ႇၵူၼ်းဢႃႈၶႃၵိပ်ႈႁွင်ႈဝႆႉ ယႃႇပေႁဵတ်းၸိူင်ႉၼၼ်။ ပေႃးတေၵႂႃႇၵေႃႈၵႂႃႇ တူၵ်းၼႃးလၢႆးႁႂ်ႈပေႃးထိုင်ၵူၼ်ႈမေႃႈဢႃႈ၊ ပေႃးတေမိူၵ်ႈၼၼ်ႉ တူၵ်းၼႃးလၢႆးႁႂ်ႈပေႃးထိုင်ၵူၼ်ႈမေႃႈဢႃႈ၊ ပေႃးတေလီၼၼ်ႉၼႃႇ ႁဵတ်းလီႁႂ်ႈပေႃးလႆႈၼိပ်ႉပၢၼ်ႇၵမ်းလဵဝ်ဢႃႈ။ ပေႃးႁဵတ်းၵေႃႈႁဵတ်းတႄႉတႄႉ၊ ပေႃးတေမိူၵ်ႈၵေႃႈမိူၵ်ႈသုတ်းသုတ်းဝႃႈ။ မိူၼ်တေႇဝတၢတ်ႈၼၼ်ႉၼႃႇ မၼ်းတိုၼ်းဢမ်ႇၵူဝ်ၽႂ်ၵမ်းလဵဝ်ၼၼ်ႉ၊ ၽြႃးပဵၼ်ၸဝ်ႈၵေႃႈ ႁတ်းႁႅမ်ႁတ်းၶႃႈလူး။ တေဢၢင်ႈဢဝ်ၽြႃးပဵၼ်ၸဝ်ႈၼႆႉတၢႆလူး။ မၼ်းဝႃႈသေႃႇသူၼ်းတီႈ ၶုၼ်ႁေႃၶမ်းဢၸႃႇတသၢတ်ႈၼၼ်ႉ။ မိူဝ်ႈၼၼ်ႉမၼ်းတိုၵ်ႉပဵၼ်ၶုၼ်ၸၢႆးယူႇ မၼ်းပႆႇပဵၼ်ၶုၼ်ႁေႃၶမ်းတိူဝ်ႉ မၼ်းၵေႃႈသေႃႇသူၼ်းၵႂႃႇႁႅမ်ပေႃႈမၼ်းၼၼ်ႉၼႃႇ။ ပေႃႈမၼ်းၶုၼ်ႁေႃၶမ်းပိမ်ႇပိသႃႇရႃႉၼေႃႈ။ မိူဝ်ႈၵေႃႈတိုၵ်ႉၼုမ်ႇတိုၵ်ႉၵမ်ႇ ပေႃႈမၼ်းၼႆႉ မၼ်းတေပၼ်မိူဝ်းမိူဝ်ႈလႂ်ၵေႃႈဢမ်ႇၸႂ်ႈ၊ မိူဝ်ႈၵေႃႈႁႅမ်ပေႃႈ မိူဝ်ႈၵေႃႈတႅၼ်းပေႃႈ မိူဝ်ႈၵေႃႈဝႃႈသမ်ႉတေႁႅမ်ၽြႃး ၵေႃႈတေပဵၼ်ႁူဝ်ၼႃႈသင်ႇၶႃႇၼႆၸိုင် ၼႆႉ တေဝတတ်ႉၼႆႉ ပေႃးမၼ်းႁၢႆႉၵေႃႈ တေဢၢၼ်းဢဝ်ၽြႃးတၢႆၵွၼ်ႇ။ ၵွပ်ႈပိူဝ်ႈႁဵတ်းၵေႃႉၵူၼ်းလီ ႁဵတ်းၵေႃႉၵူၼ်းမိူၵ်ႈ ႁွင်ႉဝႃႈ ဢသေႇဝၼႃႇၸ။ ၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉ၊ ႁဵတ်းၵေႃႉၵူၼ်းမိူၵ်ႈၵေႃႈမိူၵ်ႈ၊ ႁဵတ်းၵေႃႉၵူၼ်းလီၵေႃႈလီၼၼ်ႉၼႃႇ။ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵရမုတ်ႉတမင်။ ပေႃးႁဝ်းႁဵတ်းၵေႃႉၵူၼ်းလီၵေႃႈ လီၼၼ်ႉၼႃႇ။ မိူၼ်ႁဝ်းဢွၼ်ၵၼ်ႁဵတ်းၵၢၼ်တြႃး မိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်လီလူး။ ႁဝ်းဢမ်ႇၸႂ်ႈဢွၼ်ၵၼ်ၵႂႃႇၵိၼ်လဝ်ႈၵိၼ်ယႃႈ၊ ဢမ်ႇၸႂ်ႈဢွၼ်ၵၼ်ၶႃႈသတ်းတတ်းၸီးဝိတ်ႉ၊ ဢမ်ႇၸႂ်ႈဢွၼ်ၵၼ်ၵႂႃႇလၵ်ႉၵႂႃႇၸူၼ်၊ ဢမ်ႇၸႂ်ႈဢွၼ်ၵၼ်ၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈ၊ ဢမ်ႇၸႂ်ႈဢွၼ်ၵၼ်ၵႂႃႇပႅတ်ႉၵႂႃႇလႅၼ်၊ ဢမ်ႇၸႂ်ႈဢွၼ်ၵၼ်ၵႂႃႇၵိၼ်လဝ်ႈမဝ်းယႃႈ၊ ဢမ်ႇၸႂ်ႈၼႃႇ။ မႃးဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်လီလူး။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်လီ ႁဝ်းယူႇၸွမ်းၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉ။ ၵိူတ်ႇမႃးၽဝၸၢတ်ႈပၢၼ်ၼိုင်ႈၼႆႉ ယႃႇပေသုမ်းၸၢတ်ႈ။ လူဝ်ႇလႆႈႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ လူဝ်ႇလႆႈမေႃယုမ်ႇ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ၵူၼ်းႁဝ်းၵိူတ်ႇမႃး မၢင်ပွၵ်ႈမၼ်းဢမ်ႇယုမ်ႇ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ မၢင်ပွၵ်ႈၵေႃႈ မၼ်းသမ်ႉၺႃးၸပ်းတီႈၸပ်းတၢင်းမၼ်းၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်ၵႂႃႇ မိူၼ်ႁဝ်းၵႂႃႇၵမ်သိၼ်ဢဝ်သိၼ်ၼၼ်ႉၼႃႇ။ ႁဝ်းသမ်ႉၵမ်ယူႇ ၶုၼ်ၸဝ်ႈပိူၼ်ႈသမ်ႉၵမ်ၼႆၵေႃႈ မၼ်းၵႂႃႇႁၼ်ယဝ်ႉၵေႃႈ မၢင်ပွၵ်ႈၶႂ်ႈဢိမ်ႇပႅတ်ႈၼင်ႇၵဝ်ႇ။ တၵႃႇလႆႈမီးသတ်ႉထႃႇ မီးၸေႇတၼႃႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းသမ်ႉဢဝ်သိၼ်ႁႃႈသိၼ်ပႅတ်ႇ ၶုၼ်ၸဝ်ႈသမ်ႉဢဝ် သမ်ႉၵမ်။ ပေႃးပဵၼ်ၸိူင်ႉၼၼ်မႃးၵေႃႈ ၸႂ်သတ်ႉထႃႇၼႆႉ မၼ်းတူၵ်းပႅတ်ႈ မၼ်းဢမ်ႇမီးတီႈပိုင်ႈတီႈဢိင်သင် ပိူၼ်ႈၵေႃႈဢမ်ႇသင်ႇသွၼ်ပၼ်ႁဝ်းၼၼ်ႉၼႃႇ။ ပေႃးပဵၼ်ၼၼ် ပေႃးႁဝ်းႁၼ်ၼမ်ပဵၼ်ၼမ်မႃးၵေႃႈ သႃႇသၼႃႇၼႆႉ မၼ်းပဵၼ်တီႈၵိူဝ်းလီလႆႈတႄႉလူးၼႆ။ ပေႃးၼမ်ပဵၼ်ၼမ်မႃး ၶႂ်ႈဢိမ်ႇဝတ်းဢိမ်ႇဝႃးပႅတ်ႈ လႄႈသင်ၵေႃႈ ပဵၼ်ၸိူင်ႉၼၼ်ၼၼ်ပိူင်ၼိုင်ႈ။ မိူၼ်ၼင်ႇႁဝ်းမီးလုၵ်ႈမီးလၢၼ် ႁဝ်းမိူဝ်းဝူတ်ႇသင်ႇလွင်းလႄႈသင်ၼႆ ႁဝ်းမိူဝ်းဝူတ်ႇၼႆ 3 ဝၼ်း 7 ဝၼ်း ႁဝ်းပေႃးထႃႈၶဝ်ၼႃႇ။ ၼႂ်းဝတ်ႉၼႂ်းဝႃးပဵၼ်ႁိုဝ် သႃႇသၼႃႇၽြႃးပဵၼ်ၸဝ်ႈၼႆႉ သွၼ်ႁိုဝ်ၽွင်ႈ ႁဝ်းၵေႃႈဢမ်ႇပွင်ႇ။ ပိူၼ်ႈတေလႆႈႁဵတ်းၸိူင်ႉႁိုဝ်ၵေႃႈ မီးတီႈပွင်ႇမၼ်းၼႃႇ ႁဵတ်းၸွမ်းၽိင်ႈၸွမ်းထုင်းၵႂႃႇၸိူင်ႉၼၼ်ၵူၺ်းၼႃႇ မၼ်းလႆႈႁဵတ်းတႄႉတႄႉလူး။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးတီႈၼႆႈၼႆႉ ႁဝ်းလႆႈႁူႉတႄႉႁၼ်တႄႉ လႆႈၵျၢင်ႉတိုဝ်းၵမ်တႄႉ ဢဝ်တူဝ်ႁဝ်းထူပ်းႁဵတ်းၵမ်းလဵဝ်။ လွင်ႈတၢင်းၵျၢင်ႉတိုဝ်းၵမ် လွင်ႈတၢင်းဢၼ်ႁဝ်းတေလႆႈမီးလွင်ႈတၢင်းဢူတ်းတၢင်းယိူၼ်ႉၼၼ်ႉၼႆၵေႃႈ ႁဝ်းၵေႃႈလႆႈၽိုၵ်းလႆႈႁူႉလႆႈႁၼ်လႆႈႁဵတ်း။ လိူဝ်သေၼၼ်ႉ သိၼ်သီႇလၼႆၵေႃႈ ႁဝ်းၵေႃႈလႆႈၵမ်ၸွမ်း။ ဢၼ်ၼႆႉၵေႃႈ ႁဝ်းၵေႃႈလႆႈႁူႉလႆႈႁၼ်ၵႂႃႇ လႆႈတူၺ်းလႆႈထိုင် လႆႈၵျၢင်ႉလႆႈတိုဝ်းလႆႈၵမ်ၵႂႃႇၵမ်းလဵဝ်လူး။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈလွင်ႈၸႂ် ၸႂ်ဢၼ်ဝႃႈၼၼ်ႉၼႆၵေႃႈ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ၼႆၼႆႉ ၵေႃႈဝႃႈ ယႃႇပေႁဵတ်း လွင်ႈဢၼ်ဢမ်ႇလီၼၼ်ႉၼႃႇ ဢၼ်ၵဝ်ႇၵေႃႈယဝ်ႉ ဢၼ်မႂ်ႇၵေႃႈယဝ်ႉ ယႃႇပေဢဝ်မႃးဝူၼ်ႉမႃးလၢတ်ႈမႃးႁဵတ်း။ လွင်ႈၵၢၼ်ဢၼ်ႁဝ်းယၢမ်ႈႁဵတ်းၼၼ်ႉၼႆၵေႃႈ လွင်ႈတၢင်းလီၼၼ်ႉ ႁႂ်ႈပႂ်ႉပႃးၸွမ်းတူဝ်သေႇသေႇ။ ပေႃးမႃးဝူၼ်ႉတူၺ်း ဢေႃႈ ၵၢၼ်တၢင်းလီဢၼ်ဝႃႈၼၼ်ႉ ၵဝ်ၵေႃႈလႆႈႁဵတ်းယူႇလူး၊ ၵူၺ်းၵႃႈ ႁဵတ်းယူႇသေတႃႉၼႆၵေႃႈ ႁႂ်ႈပႂ်ႉပႃးဝႃႈ ပႂ်ႉပႃးၸွမ်းတူဝ်ႁဝ်းသေႇသေႇ။ ၵမ်းၼႆႉ ၵၢၼ်မႂ်ႇ ဢၼ်ႁဝ်းဢမ်ႇပႆႇယၢမ်ႈဝူၼ်ႉယၢမ်ႈလၢတ်ႈၼၼ်ႉ ဢမ်ႇပႆႇယၢမ်ႈႁဵတ်းၼၼ်ႉၼႆၵေႃႈ ႁဵတ်းႁႂ်ႈမၼ်းလႆႈ ၼႂ်းၽဝၸၢတ်ႈၼႆႉ ၼႂ်းပွၵ်ႈၼႆႉလႄႈသင် ၼႂ်းၸၢတ်ႈၼႆႉလႄႈသင် ၼႂ်းဝၼ်းၼႆႉလႄႈသင် ၼႂ်းဝူင်ႈၼႆႉလႄႈသင် ႁဵတ်းႁႂ်ႈမၼ်းပေႃးလႆႈ ၼႂ်းၶွတ်ႉၼႆႉလႄႈသင် ၸိူဝ်းၼႆႉ ဢၼ်ၼႆႉၵေႃႈ မၼ်းပဵၼ်ဢထိထၢၼ်ႇ ဢၼ်ယွတ်ႈဢၼ်ၶႅမ်ႉဢၼ်ၼိုင်ႈ တီႈလႆႈႁတ်းႁတ်းၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆႉ ပေႃးမၼ်းထူပ်းၺႃးဢမ်ႇလႆႈၼႆႉ မၼ်းပဵၼ်လႆႈ မၼ်းတိုၼ်းပဵၼ်လႆႈ မၼ်းတိုၼ်းထူပ်းလႆႈမၢၼ်ႇမၢၼ်ႇ။ ႁဝ်းယႃႇပေၶၢၼ်ႉ ယႃႇပေၵၢၼ်ႉၵေႃႈယဝ်ႉၵူၺ်း။ ၵွပ်ႈပိူဝ်ႈၼၼ်ၼႆ လွင်ႈတၢင်းတီႈဢၼ်ႁဝ်းဢမ်ႇၸၢင်ႈဝူၼ်ႉသင်တိူဝ်ႉၼႆႉၵေႃႈ မိူဝ်ႈမၼ်းပႆႇၸဵပ်း ယင်းႁူႉဝႃႈၸႂ်မၼ်းတေပိဝ်လူး။ ပေႃးမၼ်းၸဵပ်းမႃးလႄႈ မၼ်းပိဝ်ဢႃႈ မၼ်းၺိမ်ၵႂႃႇႁင်းမၼ်းဢႃႈ။ ပေႃးမၼ်းၸဵပ်းမႃးၼႆ ၼႂ်းၸႂ်ၼႆႉ မၼ်းၺိမ် ပေႃးၸႂ်ၺိမ်မႃးယဝ်ႉၼႆၼႆႉ မၼ်းတေၵႂႃႇတီႈတူဝ် ၵမ်းၼႆႉ ၵမ်းၶႃၸဵပ်း ဢႅဝ်ၸဵပ်း တူဝ်ၸဵပ်း ၶႃၶိုၼ်ႈ ဢႅဝ်ၶိုၼ်ႈ ႁူဝ်ၸဵပ်း တူဝ်ၵူၼ်ႈတူဝ်ၶိုၼ်ႈမႃး ၵူၼ်ႈၵဝ်ၸဵပ်း ၶႃၵဝ်ၶိုၼ်ႈမႃး။ ၶႃဢၼ်ဝႃႈၼၼ်ႉ ၸွင်ႇမၼ်းမီးယူႇႁႃႉၼႆ၊ ဢႅဝ်ဢၼ်ဝႃႈၼၼ်ႉ ၸွင်ႇမၼ်းမီးယူႇႁႃႉ၊ ႁူဝ်ဢၼ်ဝႃႈၼၼ်ႉ ၸွင်ႇမၼ်းမီးယူႇႁႃႉၼႆ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ပေႃးဝႃႈမၼ်းမီးတႄႉၼႆ ယႃႇပေမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ ႁဝ်းလူဝ်ႇသင်ႇလႆႈ။ ၶႃဢိူၺ်း ယႃႇပေၸဵပ်းလူး၊ ဢႅဝ်ဢိူၺ်း ယႃႇပေၶိုၼ်ႈလူး၊ တွင်ႉဢိူၺ်း ယႃႇပေၸဵပ်းလူး၊ ႁၢႆၵမ်းလဵဝ်လႄႈ ႁဝ်းလူဝ်ႇဝႃႈလႆႈ။ ပေႃးမၼ်းပဵၼ်လႆႈၼႆၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉၸိူင်ႉၼႆတိၵ်းတိၵ်းဢႃႈ။ ဢၼ်ၼႆႉမၼ်းပဵၼ်သဵၼ်ႈတၢင်းဢရိယႃႇ ပေႃးႁဝ်းဢမ်ႇၶႂ်ႈပၼ်ႇတူင်ႇ။ ႁဝ်းဝႃႈ တႃႇတေၶိုၼ်းၵိူတ်ႇပဵၼ်ၽီ ပဵၼ်သင်ၼႆသင် တႃႇတေၶိုၼ်းၵိူတ်ႇပဵၼ်ၵူၼ်းၼၼ်ႉၼႆသင်ၼႆႉ မၼ်းငၢႆႈငၢႆႈယူႇ တႃႇဝူၼ်ႉၼႃႇ။ ဢၼ်မၼ်းငၢႆႈၼႃႇၼႆႉ တႃႇတေလူင်းတၢင်းတႂ်ႈၼႆႉ မၼ်းငၢႆႈလိူဝ်ပိူၼ်ႈၼႃႇ။ ပေႃးမၼ်းၼင်ႈ ပေႃးမၼ်းၸဵပ်းၵူၼ်ႈၶိုၼ်ႈ မႆႈၵႅၼ်ႇမႃး ၸႂ်ႁဝ်းပဵၼ်ႁိုဝ် မၼ်းႁၼ်ဢဝ်လူး။ ဢၼ်ၼႆႉ မၼ်းတႅၵ်ႈလႆႈၵမ်းလဵဝ်ၼႃႇ။ ၵေႃႈၼႆ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ၵွပ်ႈပိူဝ်ႈပဵၼ်ၼၼ် ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႆ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းႁၵ်ႉတူဝ်ၵူဝ်တၢႆ ႁၵ်ႉတူဝ်ႁၵ်ႉၸႂ်ႁၵ်ႉၸဵပ်းဢႃႈ ႁၵ်ႉတူဝ်ႁၵ်ႉၸႂ် ယွၼ်ႉၵူဝ်ၸဵပ်းဢႃႈ။ ၵေႃႈၼႆ ပေႃးမၼ်းပေႃႇမႃးတီႈတူဝ် မၼ်းဢမ်ႇၸႂ်ႈတူဝ်ၵဝ်လူး။ ၽြႃးပဵၼ်ၸဝ်ႈၵေႃႈ သွၼ်ဝႆႉယူႇဝႃႈ မၼ်းပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ မၼ်းဢမ်ႇၸႂ်ႈတူဝ်ၵဝ်လူး။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ တူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းၸင်ႇလႆႈပဵၼ်ဢၼတ်ႉတ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ၊ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ၊ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၼႆႉ ဢၼ်ၼႆႉ ႁဝ်းတေၵႆႉလၢတ်ႈၵၼ်ယူႇ၊ ပေႃးႁဝ်းၵႂႃႇၼွၼ်းဝတ်ႉၼွၼ်းဝႃး ႁဝ်းၵေႃႈ ၵႂႃႇၶဝ်ႈဢဝ်ၵမ်ႇမထၢၼ်း ၼွၼ်းဝတ်ႉၼွၼ်းဝႃး တီႈဝႃႈၼၼ်ႉၵေႃႈ ႁဝ်းၵေႃႈ ၵႆႉလႆႈလၢတ်ႈ ၵႆႉလႆႈဝႃႈ ပေႃးဢဝ်ၵမ်ႇမထၢၼ်းမႃး ၵူၺ်းၵႃႈ ႁဝ်းဝႃႈသေတႃႉၼႆ ဢထိပ်ႉပႄႇမၼ်းသမ်ႉပဵၼ်ႁိုဝ်ၼႆ ပေႃးမၼ်းမႃး ထွမ်ႇတူၺ်းၼႂ်းလၢၵ်ႈၼၢၵ်ႈမၼ်းၼၼ်ႉ ၼႂ်းဝေႃးႁႃႇရလၢၵ်ႈၼၢၵ်ႈမၼ်းၼၼ်ႉ ၼႃႇမရူႇပင်ႇ တူဝ်လႄႈၸႂ်ၼၼ်ႉ ဢၼိၸ်ႉၸင်ႇ ဢမ်ႇမၼ်ႈၵိုမ်း ၽယထေႇၼ ၽယထေႇၼ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇလႆႈပဵၼ်ၽေးပဵၼ်ၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ ၽႆးတၢင်းၼွၵ်ႈၼႆႉ ယင်းဢမ်ႇၶိုတ်းဢၼ်ၽႆးဢၼ်တီႈ တူဝ်တီႈၸႂ်ႁဝ်းတီႈမၼ်းပဵၼ်ယူႇ မၼ်းယင်းမေႃပၢႆႈလႆႈ မေႃဝႄႈလႆႈ။ ၽႆးတၢင်းၼွၵ်ႈၼၼ်ႉ မၼ်းၶႂ်ႈႁွၼ်ႉမႆႈၵႃႈႁိုဝ်ၼႆၵေႃႈ မၼ်းယင်းဝႄႈလႆႈ။ ပေႃးဝႃႈၽႆးၼႂ်းတူဝ်ၼႂ်းၸႂ်ၼႆႉၵေႃႈ ယူႇၸွၵ်းလႂ်ၸဵင်ႇလႂ် ယူႇတီႈလႂ်ၵေႃႈ ဢမ်ႇဝႄႈလႆႈ။ မၼ်းတိုၼ်းမႆႈယူႇ တင်းမိူဝ်ႈတင်းဝၼ်းၼႃႇ။ ၽႆးတူဝ်ၽႆးၸႂ်ၼႆႉ တုၵ်ႉၶတူဝ်တုၵ်ႉၶၸႂ်ၼႆႉ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ။ ၵွပ်ႈပိူဝ်ႈတူဝ်ၸႂ်ၼႆႉ မၼ်းယူႇမိူၼ်ၵဝ်ႇ ယူႇတီႈၵဝ်ႇ။ ၽယထေႇၼ ၽယထေႇၼ ယွၼ်ႉဝႃႈမၼ်းယူႇတီႈၵဝ်ႇလႄႈ မၼ်းပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ မၼ်းမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆႉ သင်ဝႃႈမၼ်းမီးတီႈဢၼိၸ်ႉၸၼႆၵေႃႈ ၼိၸ်ႉၸၼႆႉ မၼ်းမီး ပဵၼ်သင် ပဵၼ်ၼိပ်ႉပၢၼ်ႇ။ ပေႃးၶႂ်ႈလႆႈၼိၸ်ႉၸၵေႃႈ လူဝ်ႇႁႃၼိပ်ႉပၢၼ်ႇ ၼႆႉၼိုင်ႈ။ သွင်မႃး ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၵွပ်ႈပိူဝ်ႈတူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇတေပဵၼ်တုၵ်ႉၶ။ မၼ်းဢမ်ႇမီးၽေးၽႆးဢၼ်လႂ် ဢမ်ႇမီးတုၵ်ႉၶဢၼ်လႂ် တေမႃးတႅၵ်ႈလိူဝ်သေဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇ။ တုၵ်ႉၶလႄႈၼႆႉၵေႃႈ ဢမ်ႇမီးဢၼ်တႅၵ်ႈမၼ်းၼႃႇ။ တုၵ်ႉၶတၢင်ႇၸိူဝ်ႉတၢင်ႇလွင်ႈၵေႃႈ ဢမ်ႇပႆႇၶိုတ်းဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉတိူဝ်ႉ။ ၵွပ်ႈပိူဝ်ႈမၼ်းၽဝ် မၼ်းမႆႈယူႇ မၼ်းသႅပ်ႇ မၼ်းႁွၼ်ႉ တုၵ်ႉၶတူဝ် တုၵ်ႉၶၸႂ်ယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ၵၢင်ၶမ်ႈၵၢင်ၶိုၼ်းၵေႃႈ ပေႃးဢမ်ႇလႆႈၵိုတ်းလႆႈ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ မွႆႈမွႆႈ ၵႅၼ်ႇမႃးၵေႃႈ ၽိုၼ်ႉၵႂႃႇ ၽိုၼ်ႉမႃး ၶၢႆႉၵႂႃႇ ၶၢႆႉမႃး ၵမ်းတိုၼ်ႇ ၵမ်းလပ်း ၵမ်းၼွၼ်း တုၵ်ႉၶ ဢမ်ႇတုၵ်ႉၶၵေႃႈ ၸဵၼ်းၸႃးဝူၼ်ႉတူၺ်းၼႆႉ။ ၽယထေႇၼ ၽယထေႇၼ မၼ်းပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ သုၶင်ႇ ဝတ ၼိပ်ႉပႃႇၼင်ႇ သင်ဝႃႈမၼ်းမီးတုၵ်ႉၶၼႆၵေႃႈ သုၶဢၼ်ဝႃႈၼႆႉမီး ပဵၼ်သင် ပဵၼ်ၼိပ်ႉပၢၼ်ႇ။ ပေႃးၶႂ်ႈထိုင်သုၶၼႆၵေႃႈ တေလႆႈႁႃၼိပ်ႉပၢၼ်ႇၼႃႇ။ ၼႃႇမရူႇပင်ႇ ဢၼတ်ႉတႃႇ ၵွပ်ႈပိူဝ်ႈတူဝ်ၸႂ်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်ၼၼ်ႉၼႃႇ ဢၼ်ႁဝ်းၽိုၵ်းၵူႈဝၼ်းၼႆႉ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်ၼၼ်ႉၼႃႇ ႁဝ်းသမ်ႉထၢင်ႇဝႃႈပဵၼ်တူဝ်ႁဝ်းၸႂ်ႁဝ်းၼၼ်ႉၼႃႇ။ တီႈတႄႉ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်းၼၼ်ႉၼႃႇ။ ၼႃႇမရူႇပင်ႇ တူဝ်လႄႈၸႂ်ၼၼ်ႉ ဢၼတ်ႉတႃႇ မၼ်းဢမ်ႇၸႂ်ႈၶွင်ႁဝ်းဢႃႈ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼၼႆႉ မၼ်းဢမ်ႇမီးလွၼ်ႉမီးၵႅၼ်ႇသင်ဝႃႈ။ မၼ်းမိူၼ်ၼင်ႇ တုမ်ၵူၺ်ႈ မၼ်းဢမ်ႇမီးလွၼ်ႉမႃး ၵႂႃႇၽၼ်းတူၺ်းလေႃႈ လဝ်းတႄႉလဝ်းသုတ်းဢႃႈ။ မၼ်းႁိုဝ်ၵူၼ်း မၼ်းဢမ်ႇၸႂ်ႈရႃႇသမႃးဝႃႈ၊ ရႃႇသမႃးႁၢမ်ႈၸႂ်ႉမၼ်းဝႃႈ။ ဢၢႆႈၵူၼ်းၸၢင်ႈၼၼ်ႉ ဢၢႆႈမိူဝ်းၵႂႃႇႁႃတူၼ်ႈမႆႉမႃးလူးဝႃႈ၊ ႁႃလဝ်းလဝ်းမၼ်းၼႃႇ။ တူၼ်ႈလႂ်လဝ်း တူၼ်ႈလႂ်ယႂ်ႇ မိူဝ်းဢဝ်မႃးၼႃႇ၊ ဢွၵ်ႇၶႃႈ ဢွၵ်ႇၶႃႈ မၼ်းၵေႃႈၶဝ်ႈၵႂႃႇၼႂ်းထိူၼ်ႇၼႂ်းပၢင် ၵႂႃႇတတ်းဢဝ်တူၼ်ႈၵူၺ်ႈမႃးဝႃႈ။ ၵွပ်ႈပိူဝ်ႈမၼ်းႁၼ်မၼ်းလဝ်းလီၼႃႇ မၼ်းယၢမ်ႈႁဵတ်းရႃႇသမႃးႁႂ်ႈပွၵ်ႈၼႃႇၼေႃႈ။ ၶွင်ဢၼ်ၼၢႆးၸၢင်ႈမၼ်းသမ်ႉဝႃႈ ပေႃးတူၼ်ႈလႂ်လဝ်း မိူဝ်းဢဝ်တူၼ်ႈၼၼ်ႉမႃးၼႃႇ မၼ်းၵေႃႈတတ်းဢဝ်တူၼ်ႈၵူၺ်ႈမႃးဝႃႈ။ တူၼ်ႈၼႆႉလဝ်းလီၼႃႇ တတ်းၵေႃႈတတ်းငၢႆႈဝႃႈ။ တူၼ်ႈမၢင်ဢၼ်ၼႆႉ မၼ်းၵိင်ႇမၼ်းၽႄၵႂႃႇလၢႆၽၢႆႇလၢႆပၢႆး မၼ်းတတ်းယၢပ်ႇၼႆဝႃႈ မၼ်းၼၢၼ်းၶၢတ်ႇၼႆဝႃႈ ၵေႃႈတတ်းတူၼ်ႈၵူၺ်ႈမႃးဝႃႈ။ မၼ်းဢမ်ႇႁူႉဝႃႈပဵၼ်တူၼ်ႈၵူၺ်ႈ။ ပွင်းတတ်းယဝ်ႉၵေႃႈ ဝႅၵ်ႇမႃးၵေႃႈ ၶႅမ်ႉၼႃႇ လဝ်ႈၼႃႇ ဢလူဝ်း ဢၢႆႈ မၼ်းပဵၼ်တူၼ်ႈၵူၺ်ႈဢၼ်ၼႆႉ မၼ်းမီးလွၼ်ႉမီးၵႅၼ်ႇတီႈလႂ်လႃႇ မိူဝ်းလွၵ်ႈတူၺ်းလူးၼႆ။ ပေႃးတတ်းၵႂႃႇတတ်းမႃး လွၵ်ႈၵႂႃႇလွၵ်ႈမႃး မၼ်းမီးသင်ဢဝ်ဢႃႈ။ မၼ်းမိူၼ်ၼၼ်ၼႃႇ ဢသႃႇရၵထႄႇၼၼ်ႉ မီးလွၼ်ႉမီးၵႅၼ်ႇဝႃႈ။ မၼ်းမိူၼ်ၼင်ႇ မွၵ်ႇမႆႉ မၼ်းမီးတႃၼႆႉ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈဝႃႈ။ ဢသႃႇရၵထႄႇၼၼ်ႉ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မီးလွၼ်ႉမီးၵႅၼ်ႇၼႆႉ မီး ပဵၼ်သင် ပဵၼ်ၼိပ်ႉပၢၼ်ႇၼႃႇ ပဵၼ်ၼိပ်ႉပၢၼ်ႇ ဢၼ်မီးလွၼ်ႉမီးၵႅၼ်ႇၼႆႉ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ ပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇယဝ်ႉ သၼ်ႇတိ သုၶ မတ ထၢတ်ႈၼၼ်ႉၵေႃႈ ၵိူတ်ႇၶိုၼ်ႈမႃးယဝ်ႉ။ သမ်ႉတေလႆႈႁဵတ်းႁိုဝ်လႃႇ ဢမ်ႇၶႂ်ႈလႆႈႁႃႉၼႆ ႁဝ်းႁဵတ်းယူႇမိူၼ် ဢမ်ႇၶႂ်ႈပူၼ်ႉၼႃႇ တုၵ်ႉၶ၊ ဢမ်ႇၶႂ်ႈပူၼ်ႉၼႃႇ ၸဵပ်း၊ ဢမ်ႇၶႂ်ႈပူၼ်ႉၼႃႇ တၢင်းတုၵ်ႉၶၼႆႉၼႆႉ ႁဝ်းၵူႈၵေႃႉၵေႃႈ တေယုမ်ႇဝႃႈ ၶႂ်ႈပူၼ်ႉၶႃႈဢေႃႈၼႆ တေလႆႈႁဵတ်းႁိုဝ်လႃႇ။ ပေႃးၶႂ်ႈပူၼ်ႉ ႁဵတ်းၵေႃႉမၼ်းၼမ်ၼမ် တူၺ်းမၼ်းၼမ်ၼမ် ယူႇၸွမ်းမၼ်းၼမ်ၼမ် ႁဵၼ်းႁူႉယူႇၸွမ်းမၼ်းၼမ်ၼမ် မၼ်းတေႁဵတ်းထိုင်မွၵ်ႈၵႃႈႁိုဝ်။ မိူၼ်ၼင်ႇတႃဝၼ်းၼၼ်ႉၼႃႇ တူၺ်းၵႂႃႇလီလီ မၼ်းတေတဵင်ႈဢႃႈ၊ မိူဝ်ႈမၼ်းတိုၵ်ႉတဵင်ႈၵွၼ်ႇ ႁဝ်းတေပၢႆႈၵႂႃႇယူႇတီႈလႂ်လႃႇ။ ပေႃးမိူဝ်ႈမၼ်းတဵင်ႈဢႃႈ ၵႂႃႇယူႇၼႂ်းငဝ်ႈမႆႉ တေႃႇတႄႉယဵၼ်ဢႃႈ၊ ႁဵတ်းၵႂႃႇႁဵတ်းမႃး မူတ်ႉၵေႃႈသမ်ႉၼမ်ၼေႃႈ ငဝ်ႈမႆႉၼႆႉ မူတ်ႉၵေႃႈၼမ် ယုင်းၵေႃႈၼမ်ဢႃႈ ၵမ်းၼႆႉ ပၢႆႈဢၼ်မႆႈ သမ်ႉၵႂႃႇၺႃးဢၼ်ၶူမ်းဢႃႈ ၵမ်းၼႆႉ မၼ်းတေၵႂႃႇလွတ်ႈလႆႈလႃႇ။ ႁဝ်းဝႃႈ ပၢႆႈထၢတ်ႈၾႆးၼႆႉ သမ်ႉၵႂႃႇၺႃးထၢတ်ႈလူမ်းဢႃႈ ၵမ်းၼႆႉ သၢင်ႇထုၵ်ႇမႃး ၵမ်းပဵၼ်မႅင်းၵူၼ်ႈငေႃးၼႆႉ ၸိူင်ႉၼႆ ပဵၼ်ယုင်းၼႆႉ ၸိူင်ႉၼႆ ပဵၼ်မူတ်ႉၼႆႉ ၸိူင်ႉၼႆ တေၶူပ်းႁဝ်း ၵမ်းၼႆႉ မၼ်းယဵၼ်မဵဝ်းၼိုင်ႈ သမ်ႉပေႃႇမဵဝ်းၼိုင်ႈ ၼင်ႇၵဝ်ႇ မၼ်းပၢႆႈပူၼ်ႉလႆႈဢႃႈ။ ႁဝ်းတေပၢႆႈၸိူင်ႉလႂ်လႃႇ။ ပေႃးၶႂ်ႈပူၼ်ႉတုၵ်ႉၶ ပေႃးၶႂ်ႈပူၼ်ႉၸဵပ်းၼႆ တေလႆႈႁဵၼ်းႁူႉယူႇၸွမ်းၸဵပ်းၼမ်ၼမ်၊ တေလႆႈႁူႉၸၵ်းတုၵ်ႉၶၼမ်ၼမ်။ ၶႂ်ႈပၢႆႈၸိူင်ႉၵေႃႈ ပၢႆႈလႄႈ ဢမ်ႇပူၼ်ႉ။ မၼ်းမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ။ မိူဝ်ႈလဵဝ်ႁဝ်းထၢင်ႇဝႃႈ ပေႃးႁဝ်းၼိုင်ႁဝ်းၽိုၼ်ႉ ပေႃးႁဝ်းၶၢႆႉၼႆ မၼ်းပူၼ်ႉၼႆ ၸႂ်ႈယူႇ။ မိူဝ်ႈႁဝ်းယင်းတိုၵ်ႉၼိုင်လႆႈ ၽိုၼ်ႉလႆႈၵေႃႈ ၼိုင်ဢႃႈ။ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ ပေႃးႁဝ်းဢမ်ႇၼိုင်ၽိုၼ်ႉလႆႈၼႆ ၵွႆဢႃႈ ၵမ်းၼႆႉတႄႉ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း၊ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ၊ တေၵိၼ်ၵေႃႈယၢပ်ႇ တေၵဵဝ်ႇၵေႃႈယၢပ်ႇ ၼႆႉပဵၼ်ၸႂ်တေႃးသ ပဵၼ်ၸႂ်ဢမ်ႇလီ ၸႂ်ဢမ်ႇငၢမ်း။ ၼႄၵေႃႈၼႆႉ ၼႄၵေႃႈၼႃႇ လုၵ်ႈၵဝ်ၵေႃႈဢမ်ႇတူၺ်းၵဝ် ပေႃႈၵဝ်ၵေႃႈဢမ်ႇတူၺ်းၵဝ် မႄႈၵဝ်ၵေႃႈဢမ်ႇတူၺ်းၵဝ် ပဵၼ်ၸႂ်ဢၼ် ၸႂ်လမ်ၸႂ်ၵမ်ႇ သမ်ႉၵႂႃႇၼႄလုၵ်ႈၼႄလၢၼ်ႁဝ်း ၵမ်းၼႆႉ သမ်ႉၵႂႃႇႁႃတၢင်းပႅတ်ႈ ဢပႅတ်ႈယဝ်ႉဝႃႈ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆ မၼ်းဢမ်ႇၸၢင်ႈၸွႆႈယဝ်ႉၼႃႇ။ ပေႃးႁဝ်းမႃးၽိုၵ်းဝႆႉယဝ်ႉ ဢေႃႈ တီႈတႄႉၼႆႉ ဢၼတ်ႉတ ဢၼ်ဝႃႈၼၼ်ႉ သိတ်ႉတီႈတူဝ်ၵဝ်ၼႆႉ ယင်းဢမ်ႇၸႂ်ႈတူဝ်ၵဝ်ၼႃႇ၊ ဢၼ်ပိူၼ်ႈၼႆႉ ၶႅၼ်းၵႆၵႂႃႇၼႃႇ။ ၵိူတ်ႇၵေႃႈ ၶဝ်ဢမ်ႇမႃးၸွမ်းႁဝ်းၼင်ႇၵဝ်ႇ၊ ႁဝ်းၵေႃႈဢမ်ႇႁွင်ႉၶဝ်မႃး။ မိူဝ်ႈတေမႃး ႁဝ်းၵေႃႈဢမ်ႇႁွင်ႉမႃး၊ မိူဝ်ႈတေၵႂႃႇၵေႃႈ ႁဝ်းဢမ်ႇႁႂ်ႈၵႂႃႇ။ မၼ်းၶႂ်ႈမႃးၵေႃႈမႃး၊ ၶႂ်ႈၵႂႃႇၵေႃႈၵႂႃႇ၊ ၶႂ်ႈမႃးၵိူတ်ႇၵေႃႈၵိူတ်ႇ၊ ၶႂ်ႈတၢႆၵေႃႈတၢႆ။ မိူဝ်ႈၵႂႃႇတၢႆလူး ႁဝ်းၵေႃႈဢမ်ႇဝႃႈ၊ မိူဝ်ႈမႃးၵိူတ်ႇလူးၼႆ ႁဝ်းၵေႃႈဢမ်ႇဝႃႈ။ မၼ်းယင်းပဵၼ်တၢင်းၼွၵ်ႈၵူၺ်းၼႆ။ တေႃႈၼင်ႇတူဝ်တၢင်းၼႂ်း တီႈဢၼ်ႁဝ်းႁၼ်ယူႇ ဢၼ်ႁဝ်းႁပ်ႉယူႇၼႆႉ မၼ်းယင်းဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတ။ ပေႃးမေႃၽိုၵ်းမေႃဝၢင်း ၸိူင်ႉၼင်ႇၼႆယဝ်ႉၼႆၸိုင် မၼ်းပဵၼ်လွင်ႈဢၼ်လီၵူဝ်သင်သေဢိတ်းယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ႁဝ်းလူဝ်ႇႁဵၼ်းႁူႉယူႇၸွမ်းတုၵ်ႉၶ၊ ပေႃးႁဝ်းၶႂ်ႈပူၼ်ႉၸဵပ်း ႁဝ်းလူဝ်ႇႁဵၼ်းႁူႉယူႇၸွမ်းၸဵပ်း၊ ႁဝ်းၸင်ႇတေပူၼ်ႉၸဵပ်းလႆႈ ၸင်ႇတေပူၼ်ႉတုၵ်ႉၶလႆႈ။ မၼ်းထိုင်တီႈထိုင်တၢင်း မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ၊ ပေႃးယၢမ်းသုတ်းၵေႃႈတူၵ်းၼင်ႇၵဝ်ႇ။ ပေႃးႁဝ်းၶႂ်ႈလႆႈၼိၸ်ႉၸၼႆတႄႉ ႁဝ်းလူဝ်ႇႁူႉၸၵ်းဢၼိၸ်ႉၸ။ ပေႃးႁဝ်းၶႂ်ႈလႆႈသၼ်ႇတိသုၶၼႆၵေႃႈ ႁဝ်းလူဝ်ႇႁူႉၸၵ်းတုၵ်ႉၶ။ ပေႃးႁဝ်းၶႂ်ႈလႆႈဢမတၼႆၵေႃႈ ႁဝ်းလူဝ်ႇႁူႉၸၵ်းဢၼတ်ႉတ။ ဢၼ်ၼႆႉ ႁဝ်းမႃးသွၼ်တႃႇတေႁူႉ ႁႂ်ႈႁူႉထိုင်ဢၼတ်ႉတ ဝႃႈၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း။ ယႃႇပေဝူၼ်ႉဝႃႈ မၼ်းပဵၼ်ၶွင်ႁဝ်း၊ ယႃႇပေထၢင်ႇဝႃႈ မၼ်းပဵၼ်ၶွင်ႁဝ်း။ ၸုၼ်ႉၼႆလႄႈ မိူဝ်ႈၸုၼ်ႉလႆႈ မိူဝ်ႈႁဵတ်းလႆႈ မိူဝ်ႈဢၼ်ႁဝ်းတိုၵ်ႉမီးဝၢၵ်ႇ မီးႁႅင်း မီးၵမ်လင်းၼႆႉ ၽိုၵ်းဝႆႉလႄႈ ၸုၼ်ႉဝႆႉလႄႈ။ ပေႃးႁဝ်းၽိုၵ်းဝႆႉမိူဝ်ႈလဵဝ်ၼႆႉၼႆႉ ဝၼ်းၼိုင်ႈ ၸဝ်ႉၸဝ်ႉမႃး ႁဝ်းတေလႆႈထူပ်းမႃးမၢၼ်ႇမၢၼ်ႇ။ ပေႃးႁဝ်းဢမ်ႇမီးပိုၼ်ႉၶၢမ်ႇဝႆႉ ဢမ်ႇမီးဢၶျေႇၶၢမ်ႇဝႆႉ ၵႂၢမ်းမၢၼ်ႈႁွင်ႉဝႃႈ ဢၶျေႇၶၢမ်ႇ မၼ်းဢမ်ႇမီးပိုၼ်ႉၶၢမ်ႇဝႆႉၼႆၸိုင် မၼ်းၵိုင်ႉၵၢင်ႉၵေႃႇၵိူတ်ႇၶိုၼ်ႈပဵၼ်မႃးၼႆ ၸႂ်ႁဝ်းတေလူႉ။ ပေႃးလူႉမႃးတႄႉ ႁူႉဝႃႈမၼ်းတိုၼ်းတေၵႂႃႇတၢင်းတႂ်ႈတိၵ်းတိၵ်းဢႃႈ။ တႄႉၼႆႉ ပေႃးႁဝ်းမႃးၽိုၵ်းဝႆႉ ဢေႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ၊ တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ၊ တေႃႈၼင်ႇတႃဝၼ်းမၼ်းတဵင်ႈၵေႃႈ ယင်းမီးလူမ်းယူႇၼႆ။ ပေႃးႁဝ်းဝူၼ်ႉၸိူင်ႉၼႆတိၵ်းတိၵ်းယဝ်ႉၼႆၸိုင် လွင်ႈဢၼ်တီႈမၼ်းယၢပ်ႇ မၼ်းၵေႃႈသႃႇၵႂႃႇ မၼ်းၵေႃႈသၵ်းသႃႇၵႂႃႇ။ မၼ်းပွႆႇၽႃႈဝၢင်းပႅတ်ႈ မၼ်းတႃႇတေပိၵ်ႉဢပႄႇသီႇၽုမ်ႇမိ ၵွပ်ႈပိူဝ်ႈဢၼ်ႁဝ်းယိူၼ်ႉတုၵ်ႉယိူၼ်ႉၸဵပ်းလႆႈၼၼ်ႉ တီႈဢၼ်ႁဝ်းမေႃဝၢင်းဢတ်ႉတလႆႈၼၼ်ႉၼႆၸိုင် ဢပႄႇသီႇၽုမ်ႇမိ ဢၼ်ဝႃႈၼႆႉ မၼ်းၵွႆးၵွႆးပိၵ်ႉပိၵ်ႉပိၵ်ႉ။ ၵေႃႈၼႂ်းၽၵ်းတူၼိပ်ႉပၢၼ်ႇၼၼ်ႉ သမ်ႉၵွႆးၵွႆးပိုတ်ႇ တႃႇတေပဵၼ်ၵေႃႉဢၼ်ၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင်ၼၼ်ႉ မၼ်းတေပိုတ်ႇႁပ်ႉဝႆႉ။ ပေႃးမၼ်းပိုတ်ႇယဝ်ႉ ပေႃးဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉ ၵမ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းႁပ်ႉလႆႈၼႆ တူဝ်ႁူႉမႃးလၢႆ တီႈတႄႉမၼ်း ငဝ်ႈဢၵျွင်းတုၵ်ႉၶ တီႈတႄႉၼႆႉ မၼ်းတေမီးဢၼ်ၸႂ် ၸေႇတသိၵ်ႉ ရုပ်ႈ မီးသၢမ်ဢၼ်ၼႃႇ မၼ်းႁဵတ်းၵၢၼ်ၸွမ်းၵၼ်။ ႁဝ်းသမ်ႉထၢင်ႇဝႃႈ မၢင်ပွၵ်ႈၼႆႉ မၼ်းၸဵပ်း ႁဝ်းၶႂ်ႈႁႂ်ႈၸဵပ်းႁၢႆ တီႈတႄႉၸဵပ်းမၼ်းပဵၼ်ၵၢၼ်ၸဵပ်းဢႃႈ။ ပေႃးဢမ်ႇမီးၸဵပ်းၵေႃႈ ဢမ်ႇၸၢင်ႈဢဝ်လႆႈႁဵတ်းၵၢၼ်ၼႃႇ။ ၵူၺ်းၵႃႈ ဢၼ်ႁဝ်းၶႂ်ႈႁႂ်ႈမၼ်းႁၢႆၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်တူဝ်ၵိလေႇသႃႇၵမ်းလဵဝ်ၼႃႇ။ ဢၼ်ၶႂ်ႈႁႂ်ႈမၼ်းႁၢႆၼၼ်ႉ ၶႂ်ႈႁၢႆၵေႃႈတိူင်းမၼ်းၼႃႇ ဢမ်ႇၶႂ်ႈႁၢႆၵေႃႈတိူင်းမၼ်းၼႃႇ။ ၵဝ်ၵေႃႈတေၼင်ႈၸိူင်ႉၼႆၵႂႃႇတိၵ်းတိၵ်းဢႃႈ ႁိုင်ၵေႃႈယဝ်ႉ ၼၢၼ်းၵေႃႈယဝ်ႉ ၸဵဝ်းၵေႃႈယဝ်ႉ မႆႈၵေႃႈယဝ်ႉဢႃႈ။ ယႃႇပေၵူဝ်မၼ်း။ မိူဝ်ႈၸဝ်ႈႁဵတ်းတြႃးၼႆႉ မိူဝ်ႈၼင်ႈတြႃးၼႆႉ ႁိူဝ်ႇၼႆႉ လုၵ်ႉတီႈလႂ်မႃး ဢမ်ႇႁူႉ ပဵၼ်မဵတ်ႉပဵၼ်မဵတ်ႉဢႃႈ။ သိူဝ်ႈၼႆႉ ပေႃးယမ်းတင်းသဵင်ႈဢႃႈ ၵေႃႈဢမ်ႇၵူဝ်ဢႃႈ ၽတ်ႉလူမ်းဢမ်ႇမီးယဝ်ႉ။ ၼင်ႈတြႃးဢမ်ႇလႆႈ လူဝ်ႇတိတ်းဢႄး လူဝ်ႇတိတ်းၽတ်ႉလူမ်းယဝ်ႉ လူဝ်ႇဝီးပၼ်မၼ်းယဝ်ႉၼႆ။ ပေႃးဢဝ်ဢၼ်ၼၼ်ႉမႃးၶဝ်ႈဢူၵ်းၶဝ်ႈၸႂ်ၵေႃႈ ၵွပ်ႈပိူဝ်ႈၸႂ်တူဝ်ၼၼ်ႉ မၼ်းပဵၼ်တူဝ်ၵိလေႇသႃႇၵမ်းလဵဝ်ၼႃႇ။ ဢၼ်ၸဵပ်းဢၼ်ၵႅၼ်ႇၼႆႉ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်းၼႃႇ မၼ်းဢမ်ႇၸႂ်ႈပဵၼ်ႁဵတ်ႇမၼ်းတႄႉတႄႉ။ မၢင်ပွၵ်ႈႁဝ်းထၢင်ႇပဵၼ်ႁဵတ်ႇမၼ်းၼႃႇ ထၢင်ႇဝႃႈမၼ်းပဵၼ်ဢၵျွင်းမၼ်းၼႃႇ ၼၼ်ႉဢၼ်ၸဵပ်းၼၼ်ႉ။ ႁဝ်းၸင်ႇပေႃးမႃးၼင်ႈၼႆၼႆႉ ႁဝ်းၶႂ်ႈႁႂ်ႈၸဵပ်းႁၢႆလူးလူး ဢၼ်ၶႂ်ႈႁႂ်ႈၼၼ်ႉၵေႃႈ မၼ်းပဵၼ်တူဝ်ၵိလေႇသႃႇ။ တီႈတႄႉ ဢၼ်ၶႂ်ႈႁႂ်ႈ ဢၼ်ၸႂ်ဢႃႇယုင်ႇ တီႈမၼ်းထၢင်ႇတႂ်ႈထၢင်ႇၼိူဝ် တီႈမၼ်းဝူၺ်ႇၽၢၼ်ႇတႂ်ႈဝၢၼ်ႇၼိူဝ် ဢၼ်ၼၼ်ႉၼႃႇ မၼ်းပဵၼ်တူဝ်ၵိလေႇသႃႇၵမ်းလဵဝ်။ ႁဝ်းလူဝ်ႇပေႉတူဝ်ၼၼ်ႉလႄႈ။ ပေႃးႁဝ်းပေႉတူဝ်ၼၼ်ႉလႆႈ ပေႃးဢဝ်လၢႆးတတ်းမၼ်းဝႃႈတႄႉတႄႉၼၼ်ႉ တူဝ်ၼၼ်ႉမၼ်းတေၶၢတ်ႇဢႃႈ။ တူဝ်ဢၼ်ႁူႉ တူဝ်ဢၼ်ထၢင်ႇၼၼ်ႉ တူဝ်ဢၼ်ၶႂ်ႈႁႂ်ႈမၼ်းပဵၼ်မဵဝ်းၼၼ်ႉမဵဝ်းၼႆႉၼႆႉ ဢၼ်ၼၼ်ႉၼႃႇ ပဵၼ်တူဝ်ၵိလေႇသႃႇ။ ပေႃးတူဝ်ၼၼ်ႉၶၢတ်ႇယဝ်ႉ ဝေႇတၼႃႇမၼ်းၶၢတ်ႇတင်းၵူၺ်း။ ၵွပ်ႈပိူဝ်ႈဝေႇတၼႃႇၼႆႉ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်းၼႃႇ။ ပေႃးဝႃႈတူဝ်ႁူႉ တူဝ်ဢၼ်ယၢၵ်ႇၶႂ်ႈ ၶႂ်ႈပဵၼ် ၶႂ်ႈႁႂ်ႈမၼ်းပဵၼ်မိူၼ်ၼင်ႇမဵဝ်းၼႆႉမဵဝ်းၼႆႉ ဢၼ်မၼ်းထၢင်ႇၵူႈၸိူဝ်ႉၵူႈလွင်ႈၼၼ်ႉ တူဝ်ၼၼ်ႉပေႃးမၼ်းၶၢတ်ႇ ပိူၼ်ႈႁွင်ႉဝႃႈၸႂ်ဢႃႈ ပိူၼ်ႈႁွင်ႉဝႃႈဝိၺ်ႇၺၢၼ်ႇၼၼ်ႉၼႃႇ ပိူၼ်ႈႁွင်ႉဝႃႈၸႂ်။ ပေႃးဝႃႈၸႂ်ၼႆႉ တူဝ်ၼႆႉၶၢတ်ႇယဝ်ႉ ၸေႇတသိၵ်ႉၼႆႉၵေႃႈၵိုတ်းပႅတ်ႈ ၸေႇတသိၵ်ႉၵိုတ်းပႅတ်ႈယဝ်ႉၵေႃႈ ရုပ်ႈၼႆႉၵေႃႈၵိုတ်းပႅတ်ႈ။ ရုပ်ႈတူဝ်ၼႆႉၼႆႉ မိူၼ်ၼင်ႇတူဝ်တီႈမၼ်းလဵင်ႉၼူၵ်ႉ တူဝ်လဵင်ႉၸႂ်ႁဝ်းၼႆႉ မိူၼ်ၼင်ႇမၼ်းတၢႆပႅတ်ႈ ၵိုတ်းပႅတ်ႈၵမ်းၼိုင်ႈ။ ပေႃးၵိုတ်းပႅတ်ႈယဝ်ႉ မၼ်းၵေႃႈတိုၼ်ႇမႃးၵေႃႈ ပဵၼ်ၵူၼ်းမႂ်ႇၵမ်းလဵဝ်။ ပေႃးမေႃလၢႆးမၼ်း ပေႃးႁူႉလၢႆးမၼ်းၼႆႉ မၼ်းတေပဵၼ်ၸိူင်ႉၼၼ်။ မၢင်ပွၵ်ႈၼႆႉ ပေႃးႁဝ်းၼင်ႈၼႆႉ ပေႃးမၼ်းၸဵပ်းမႃး ႁဝ်းမွင်းႁႂ်ႈၸဵပ်းႁၢႆၼႃႇ မိူၼ်ၼင်ႇႁဝ်းၵႂႃႇဢဝ်ၼမ်ႉၼူမ်းတီႈၶဝ်ဝူဝ်းၼၼ်ႉၼႃႇ တီႈၵႂႃႇဢဝ်လႆႈၸိူင်ႉၼၼ်ၵေႃႈ လိတ်ႈဢဝ်တီႈၶဝ် မၼ်းၸႂ်ႈမဵဝ်းမၼ်းၼေႃႈ။ လိတ်ႈၸိူင်ႉၵေႃႈလိတ်ႈလႄႈ လိတ်ႈပဵၼ်ပၢၵ်ႇပီႁဵင်ပီၵေႃႈ ဢမ်ႇလႆႈ ပေႃးဝႃႈၼူမ်းၼၼ်ႉ ႁဝ်းသမ်ႉလူဝ်ႇဢဝ်တီႈတဝ်ႈမၼ်းၼေႃႈ။ ႁဵတ်ႇမၼ်းၼႆႉ မၼ်းမီးတီႈၶဝ်မၼ်းၼေႃႈ။ ပေႃးၶႂ်ႈၵိၼ်ၼမ်ႉၼူမ်းၵေႃႈ လူဝ်ႇဢဝ်တီႈတဝ်ႈၼူမ်းဝူဝ်း။ မၢင်ပွၵ်ႈၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး မၼ်းမႆႈပူၼ်ႉႁႃႉသင် မၼ်းၸဵပ်းပူၼ်ႉႁႃႉသင် မၼ်းတုၵ်ႉၶပူၼ်ႉႁႃႉသင် ဝေႇလႃးၶၢဝ်းယၢမ်းၵေႃႈ မွင်းမႃးၵမ်းၼႆႉ မိူဝ်ႈၼႆႉၼႆႉ ၶႂ်ႈပူၼ်ႉၵႂႃႇဢိတ်းၼိုင်ႈ 2 ၸူဝ်ႈမူင်းပၢႆ ဢၼ်ၼၼ်ႉၵေႃႈ ပဵၼ်တူဝ်ၵိလေႇသႃႇၼၼ်ႉ။ ဢဝ်ဝႃႈမၼ်းၼင်ႇ ဢၼ်မႆႈၼႃႇ မိူဝ်ႈလႂ်တေယဝ်ႉဢႃႈ မိူဝ်ႈလႂ်တေထိုင်ၶိင်ႇဢႃႈ ၸဵပ်းဝႃႈၸဵပ်း တေႁၢႆမိူဝ်ႈလႂ်ဢႃႈ တုၵ်ႉၶၼႆႉ တေသုတ်းမိူဝ်ႈလႂ်ဢႃႈ ၶၢဝ်းယၢမ်းၼႆႉ တေထိုင်မိူဝ်ႈလႂ်ဢႃႈ ဢၼ်ၸိူဝ်းၼႆႉ မၼ်းပဵၼ်တူဝ်ၵိလေႇသႃႇၵမ်းလဵဝ်ၼၼ်ႉၵေႃႈ ပိူဝ်ႈပိုင်ႈဢိင်လိူဝ်သေဢၼ်ၸဵပ်း ႁဝ်းၶႂ်ႈႁႂ်ႈၸဵပ်းႁၢႆ ႁႂ်ႈတုၵ်ႉၶႁၢႆၼၼ်ႉ။ ထၢင်ႇဝႃႈ ပေႃးမၼ်းၸဵပ်းႁၢႆၵေႃႈ ပဵၼ်တြႃး မၼ်းဢမ်ႇၸႂ်ႈ။ ဢၼ်ၸဵပ်းႁၢႆၼၼ်ႉ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်းၼႃႇ။ ဢၼ်ႁဝ်းၶႂ်ႈလႆႈၵူႈသမ်ႇသဵင်ႈပိူၼ်ႈ ဢၼ်ႁဝ်းဝူၼ်ႉၵႂႃႇၵူႈၸိူဝ်ႉၵူႈလွင်ႈ ဢၼ်ႁဝ်းထၢင်ႇၵူႈၸိူဝ်ႉၵူႈလွင်ႈ ဢၼ်ႁဝ်းဝူၺ်ႇၽၢၼ်ႇၵူႈၸိူဝ်ႉၵူႈလွင်ႈၼၼ်ႉၼႃႇ ပဵၼ်တူဝ်မၼ်းၼၼ်ႉၼႃႇ။ ပဵၼ်ၵိလေႇသႃႇၼႃႇ ပဵၼ်ဢတ်ႉတတိတ်ႉထိၵမ်းလဵဝ်ၼႃႇ။ ပေႃးႁဝ်းပေႉတူဝ်ၼႆႉလႆႈၼႆႉ မၼ်းယၢပ်ႇႁဵတ်းဢႃႈ ၵႂႃႇငၢႆႈငၢႆႈ ၵႂႃႇလူမ်လူမ်ဢႃႈ။ ဢၼ်ၼႆႉၵေႃႈ ဝူၼ်ႉတူၺ်းလီလီ ႁင်းၽႂ်ႁင်းမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၸွင်ႇဝႃႈ ပေႃးမၼ်းမႃးတီႈတူဝ်ၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ ပေႃးမၼ်းမႃးတီႈၸႂ်ၼႆၵေႃႈ ႁဝ်းႁတ်းၸုၼ်ႉၸႂ်၊ ပေႃးမၼ်းမႃးတီႈၸဵပ်းၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉၸဵပ်း။ ပေႃးတိုၵ်ႉၵႂႃႇဝူၼ်ႉလွင်ႈပိူၼ်ႈ မၼ်းဢမ်ႇမီးပိူၼ်ႈ၊ ပေႃးတိုၵ်ႉၵႂႃႇဝူၼ်ႉလွင်ႈၶဝ် မၼ်းဢမ်ႇမီးၶဝ်၊ ပေႃးတိုၵ်ႉမႃးဝူၼ်ႉလွင်ႈႁဝ်း မၼ်းဢမ်ႇမီးႁဝ်း၊ ပေႃးမႃးဝူၼ်ႉလွင်ႈၵဝ် မၼ်းဢမ်ႇမီးၵဝ်။ ပိူၼ်ႈၵေႃႈဢမ်ႇမီး ၶဝ်ၼၼ်ႉၵေႃႈဢမ်ႇမီး ႁဝ်းၼႆႉၵေႃႈဢမ်ႇမီး ၵဝ်ၼႆႉၵေႃႈဢမ်ႇမီး မၼ်းပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်ရုပ်ႈ၊ မၼ်းဢမ်ႇၸႂ်ႈၸႂ်ၵဝ် မၼ်းပဵၼ်ဝိၺ်ႇၺၢၼ်ႇ၊ မၼ်းဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဝေႇတၼႃႇ။ ၼႆႉၵေႃႈ မေႃဝၢင်းပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၼႆၵေႃႈဝႃႈ။ ၼႆၵေႃႈ ဢဝ်ဢၼ်ၼႆႉ ႁဵတ်းၸၢင်ႈတိုဝ်းၵမ်ၵႂႃႇ ႁႂ်ႈဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ၵေႃႈလီ ဢၼ်ႁဝ်းဝူၼ်ႉၵေႃႈလီ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။